ပီသႃႇသၼႃႇ ပုတ်ႉထၶမ်းလႃး ပဵၼ်ၸဝ်ႈၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2122 ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 15 လိူၼ်ၸၼ်ႇဝႃႇရီႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ။ တီႈဝၢၼ်ႈၼမ်ႉၸမ်း သီႇယႅၵ်ႈၾႆးလႅင် ႁိူဝ်းထွၼ်း 12 ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းဝႃႈ တေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ႁွတ်ႈထိုင်မႃး ဝၼ်းထူၼ်ႈႁူၵ်း ၶၢဝ်းယၢမ်း ၵၢင်ဝၼ်း 1 မူင်း တေႃႇထိုင် 3 မူင်း ၼႆႉၵေႃႈ ပဵၼ်ၶၢဝ်းတၢင်း 2 ၼႃႇရီႇ 2 ၸူဝ်ႈမူင်းၼႆႉ ဢၼ်ႁဝ်းဝႃႈ တေလႆႈ ဢွၼ်ၵၼ်ၽိုၵ်းၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပိၵ်ႉပတူဢပႄႇသီႇၽုမ်ႇမိ ယဝ်ႉၵေႃႈ ပိုတ်ႇၽၵ်းတူၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းလႆႈမႃးဢွၼ်ၵၼ် သၢင်ႈတိုဝ်းၵမ်တြႃးၼၼ်ႉၼႆႉ ၽိုၵ်းပုၼ်ႈတႃႇ တႃႇတေၵႂႃႇတၢင်းၼႃႈ ၽိုၵ်းတႃႇတေၶိုၼ်ႈ။ ၵွပ်ႈပိူဝ်ႈႁဝ်းၸူမ်လွင်ႈယူႇၼႂ်း သင်ႇသႃႇရဝတ်ႉတုၵ်ႉၶၶၢၼ်ၸႂ်ၼႆႉ ႁဝ်းၸူမ်ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႆႉ 1 ပီပူၼ်ႉမႃးၼႆႉၵေႃႈ ႁဝ်းဝႃႈ ၶၢဝ်းတၢင်း တႃႇႁဝ်းတေလႆႈမႃးဢွၼ်ၵၼ် သၢင်ႈတိုဝ်းၵမ်တြႃး ဝၼ်းၼႆႉၵေႃႈ မၼ်းပဵၼ်ဢၼ်ၵႄႇဝဝ်ႈ။ ယွၼ်ႉပိူဝ်ႈၼၼ်ၼႆလႄႈ ၶၢဝ်းယၢမ်းတီႈဢၼ်ႁဝ်း ဢွၼ်ၵၼ်သၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းတီႈဢၼ် မီးၵႃႈမီးၶၼ် ပဵၼ်ၶၢဝ်းယၢမ်းတီႈပဵၼ်မင်ႇၵလႃႇ။ ၵႃႇလဝေႃး ၸ ၼိဝႃႇတေႃး ၸ သၼ်ႇတုထိၼ်ႇၸ ၵတပုၺ်ႇၺတႃႇ ဢတ်ႉတသမႃႇပတိထိၼ်ႇၸ ဢေႇတမ်ႇ မင်ႇၵလမုတ်ႉတမင်ႇ ၼႆႉ ၶၢဝ်းယၢမ်းဢၼ်ႁဝ်း မေႃဝႆႉဝၢင်းတူဝ်ဝၢင်းၸႂ် ဢမ်ႇတိတ်းၸပ်းၵပ်းလွင်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉၼႆႉၵေႃႈ လႆႈဝႃႈပဵၼ်ၶၢဝ်းယၢမ်းတီႈဢၼ်မီးမင်ႇၵလႃႇ။ ပတိရောႇသဝသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပတိထိၼ်ႇၸ ဢေႇတမ်ႇ မင်ႇၵလမုတ်ႉတမင်ႇ။ ဢွင်ႈတီႈလႂ်သေၵေႃႈယဝ်ႉယႃႇ ပေႃးပဵၼ်ဢွင်ႈတီႈဢၼ် ၸၢင်ႈတိုဝ်းၵမ်တြႃး ပုၼ်ႈတႃႇႁႃတၢင်းဢွၵ်ႇပူၼ်ႉ လွင်ႈတၢင်းတုၵ်ႉၶ ၵိူတ်ႇထဝ်ႈပဵၼ်တၢႆၼႆႉ ဢွင်ႈတီႈၼၼ်ႉၵေႃႈ ႁူႉဝႃႈ ယုမ်ႇမႃးပဵၼ် ဢွင်ႈတီႈတီႈဢၼ်မၼ်းပဵၼ်မင်ႇၵလႃႇ။ ပၼ်ႇတိတႃႇၼၼ်ႇၸ သေႇဝၼႃႇ ဢသေႇဝၼႃႇၸ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမ်ႇ မင်ႇၵလမုတ်ႉတမင်ႇ။ ပၼ်ႇတိတႃႇၼၼ်ႇၸ လိူၵ်ႈႁဵတ်းၵေႃႉၵူၼ်းလီ၊ ဢသေႇဝၼႃႇၸ ယႃႇႁဵတ်းၵေႃႉၵူၼ်းမိူၵ်ႈၼႆႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဢွၼ်ၵၼ်မႃးၸၢင်ႈတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈ ႁဝ်းဢွၼ်ၵၼ်တႃႇတေၽိုၵ်းဝၢင်းတူဝ်ဝၢင်းၸႂ်။ ၵွပ်ႈပိူဝ်ႈၼႂ်းလူၵ်ႈလေႃးၵၼႆႉ ၼင်ႇႁိုဝ်ၼႆ ၸဝ်ႈၵဝ်ႇၼၼ်ႉ တေမၢၵ်ႈမီးလီပဵၼ်လိူဝ်ပိူၼ်ႈ လႄႈ တူဝ်ၸဝ်ႈၵဝ်ႇၼႆႉ တေၶတ်းၶႅၼ်ႇလိူဝ်ပိူၼ်ႈ ၼင်ႇႁိုဝ်လႄႈ တေပဵင်းပိူၼ်ႈ ၼင်ႇႁိုဝ်လႄႈ တေဢမ်ႇတူၵ်း ဢမ်ႇတူၵ်းယေႃးလိူဝ်ပိူၼ်ႈၼၼ်ႉၵေႃႈ ၶတ်းၸႂ်ၵၼ် ႁဵတ်းႁဵတ်းႁႃႁႃ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးတေဢဝ်လွင်ႈတၢင်းသိုဝ်ႈသိုဝ်ႈယူဝ်းယူဝ်း လွင်ႈတၢင်းလီလီငၢမ်းငၢမ်း ႁဵတ်းၵေႃႈ ႁမ်ႉဢမ်ႇလႆႈ၊ လွင်ႈပၢႆးမၢၵ်ႈမီးလီပဵၼ် လွင်ႈဢၼ်ႁႃလဵင်ႉသႂ်ႇတူပ်းသႂ်ႇသွင်ႉ သႂ်ႇသႆႈႁဝ်းၼၼ်ႉ ၵွပ်ႈပိူဝ်ႈၼၼ်လႄႈ လႆႈဝႃႈ ဢၼ်တႃႇတေ ၸိုၼ်ႈပွတ်ႇၶၢဝ်သႂ်လႄႈ တႃႇတေလွတ်ႈလွတ်ႈလႅဝ်းလႅဝ်း လွင်ႈတၢင်း ဢၵုသူဝ်ႇ လွင်ႈတၢင်းမိူၵ်ႈတုၸရိုၵ်ႈၼၼ်ႉ မၼ်းဢမ်ႇၶႂ်ႈမီး။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းဢွၼ်ၵၼ်မႃးႁဵတ်း ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ လႆႈဝႃႈ ဝၼ်းလႂ်ဝၼ်းၼၼ်ႉၵႂႃႇ ၵေႃႈမီးၵႃႈမီးၶၼ် ပုၼ်ႈတႃႇတူဝ်ႁဝ်း ၸႂ်ႁဝ်း ၵွပ်ႈပိူဝ်ႈႁဝ်းလိူၵ်ႈၵိူတ်ႇလႆႈ ဢၼ်ၼၼ်ႉ ၵူႈၸိူဝ်ႉၵူႈလွင်ႈ ႁူႉဝႃႈမၼ်း လီဢမ်ႇလီၵေႃႈ ႁဝ်းႁူႉၼႂ်းၸႂ်ႁဝ်းၼႃႇ။ ၵူၺ်းၵႃႈ ၵၢၼ်တီႈဢၼ်ႁဝ်းဢွၼ်ၵၼ်မႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မိူၼ်ၼင်ႇႁဝ်းလိူၵ်ႈသဵၼ်ႈတၢင်းႁဝ်း။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇမႃးပဵၼ် ၽဝၵူၼ်းၼိုင်ႈၸၢတ်ႈယဝ်ႉၼႆၵေႃႈ မျၢတ်ႈၼႆၵေႃႈ ယႃႇပေႁဝ်းသုမ်းၼႆ ယုမ်ႇယမ်ဝႃႈ လီလိူဝ်ပိူၼ်ႈ။ ၵွပ်ႈပိူဝ်ႈ ဢႃႇႁႃႇရတၢင်းၸႂ်ၼႆႉ ႁဝ်းဢမ်ႇပေႃးသူလႆႈလဵင်ႉမၼ်း။ ဢႃႇႁႃႇရတၢင်းသူပ်းတၢင်းတူဝ်ၼႆႉ လဵင်ႉၵူႈဝၼ်းဝၼ်းၼႃႇ။ ၼႂ်းပီၼိုင်ႈ မီးယူႇ 360 ဝၼ်းၼႆႉ ႁဝ်းလဵင်ႉယူႇတင်းဝၼ်းလူး။ တႃႇႁဝ်းတေတေႃႇသူႈၵိလေႇသႃႇၼႆႉ မၼ်းဢမ်ႇပေႃးၶႂ်ႈမီးၼႃႇ ႁဝ်းဝႃႈ။ တွၼ်ႈၼင်ႇ 1 ဝၼ်း 1 ဝၼ်း ႁဝ်းဢွၼ်ၵၼ်မႃးႁဵတ်းတၢင်တြႃးၼႆႉၵူၺ်းၵေႃႈ ဢၼ်ႁဝ်းလႆႈႁဵတ်းမၼ်းမႃးၼႆႉ မီးယူႇ 8 ၸူဝ်ႈမူင်းၼႃႇ။ တင်းသဵင်ႈၼႆႉ မၼ်းမီး 24 ၸူဝ်ႈမူင်းၼႆႉ တႃႇႁဝ်းတေတႅၵ်ႈၼိူင်းၵိလေႇသႃႇၵေႃႈ လႆႈဝႃႈယင်းတိုၵ်ႉသုမ်းမၼ်းယူႇ 8 ၸူဝ်ႈမူင်း ပေႃးတေဝႃႈတႄႉ ယင်းတိုၵ်ႉ 24 ၸူဝ်ႈမူင်းၼႆႉ ပေႃး 8 8 ပဵၼ် 16 ယင်းၶၢင်ႉထႅင်ႈပႅတ်ႇ၊ ဢၼ်ပႅတ်ႇၼႆႉ ႁဝ်းယင်းတိုၵ်ႉတူၵ်းသုမ်းမၼ်းယူႇ။ ပေႃးႁဝ်းဢမ်ႇႁဵတ်းၼႆ သမ်ႉတေတၢၼ်ႇႁိုဝ်၊ ႁဝ်းဢမ်ႇၸၢင်ႈတိုဝ်း တေတၢၼ်ႇႁိုဝ်။ ၵွပ်ႈပိူဝ်ႈၼၼ်လႄႈ လွၵ်းလၢႆးတႃႇတေ ႁၼ်သၽေႃး သဵတ်ႈၸႃႇတြႃး ႁၼ်တြႃးလႆႈလီလီငၢမ်းငၢမ်းၼၼ်ႉၼႆၵေႃႈ မၼ်းၸၢင်ႈမီးဢၼ်ႁႄႉႁပ်ႉတပ်ႉ ၼင်ႇႁိုဝ်လႄႈ တေဢမ်ႇႁဵတ်းႁႂ်ႈႁဝ်း ၶႂ်ႈႁဵတ်းၵၢၼ်တၢင်းလီ တၢင်းထွတ်ႈတၢင်းမႅၼ်ႈၼၼ်ႉ မၼ်းမီးဢၼ်ႁႄႉဢမ်ႇႁပ်ႉဝႆႉ ၵူႈၶၢဝ်းယၢမ်း ႁၢမ်ႈႁႄႉႁဝ်းဝႆႉတိၵ်းတိၵ်းဢႃႈ။ မိူၼ်ၼင်ႇ ပိူၼ်ႈတေၶဵၼ်လိၵ်ႈဝႆႉတီႈသဵၼ်ႈတၢင်းၼၼ်ႉၼႃႇၼေႃႈ၊ ၵႂၢမ်းထႆးႁွင်ႉဝႃႈ ယုတ်း ႁၢမ်ႈဢမ်ႇႁႂ်ႈၶဝ်ႈ ယုတ်းဢမ်ႇႁႂ်ႈၶဝ်ႈၼၼ်ႉ ပဵၼ်ၼၼ်။ ၼႂ်းတူဝ်ၵိလေႇသႃႇၼႆႉ မၼ်းၵႂႃႇၸွမ်းႁဝ်း ၵူႈၽၢႆႇၵူႈပၢႆး ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈႁဵတ်းၼၼ်ႉၼႃႇ၊ မၼ်းမႃးၵူႈၸိူဝ်ႉၵူႈသမ်ႇသႅၼ်းပိူင်။ ၵွပ်ႈပိူဝ်ႈၼၼ်လႄႈ မၼ်းတိတ်းၸပ်းၵပ်းႁဝ်းမႃး ၵူႈၶိင်ႇၵူႈၶၢဝ်းယၢမ်းဢႃႈ။ ၵူၺ်းၵႃႈ မၼ်းမီးႁိုဝ် ပဵၼ်ႁိုဝ်လႃႇ။ ၵွပ်ႈပိူဝ်ႈၼိုင်ႈ မၼ်းမီးႁူဝ်သိုၵ်းလႄႈသင် မီးၵွင်တပ်ႉသိုၵ်းလႄႈသင်ၼၼ်ႉၼႆႉ မၼ်းမႃးယူႇၸမ်မီးမေႃးမဝ်း ၵူႈၶိင်ႇၵူႈၶၢဝ်းယၢမ်း။ တႄႇဝႃႈ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ မၼ်းဝႅတ်ႉလွမ်ႉႁဝ်း ၵူႈၶိင်ႇၵူႈၶၢဝ်းယၢမ်း။ ၵူၺ်းၵႃႈ ၵမ်ႈၼမ်ၼႆႉ ဢတ်ႉတၼွၵ်ႈၼႆႉ မၼ်းၸၢင်ႈယႃႉႁဝ်း။ ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈၵဝ်မီး ၵွပ်ႈပိူဝ်ႈမီးၵဝ် ၸိူဝ်းၼႆႉ မၼ်းလဵၼ်ႈလဵဝ်ၸွမ်းႁဝ်း ၵူႈၶိင်ႇၵူႈၶၢဝ်းယၢမ်း။ ၵမ်းယႃႉတၢင်းသဵင် ၵမ်းယႃႉတၢင်းႁၢင်ႈ ၵမ်းႁွၼ်ႉတၢင်းႁူ ၵမ်းႁွၼ်ႉတၢင်းတႃ ၵမ်းႁွၼ်ႉတၢင်းႁူးလင် ၵမ်းႁွၼ်ႉ ၵမ်းလိူတ်ႇ ၵမ်းမႆႈတၢင်းၵိၼ် ၵမ်းႁွၼ်ႉ ၵမ်းလိူတ်ႇ တၢင်းမႆႈတၢင်း လွင်ႈတၢင်းတုမ်ႉတိူဝ်ႉ ၵမ်းႁွၼ်ႉ ၵမ်းလိူတ်ႇ ၵမ်းမႆႈ လွင်ႈတၢင်းၸႂ်။ ဢၼ်ၼႆႉၵေႃႈ လႆႈဝႃႈပဵၼ်လုၵ်ႈၼွင်ႉ တပႄး ၶုၼ်သိုၵ်းလူင် ဢတ်ႉတမူတ်းမူတ်းဢႃႈ။ ပေႃးႁဝ်းဢမ်ႇတူၺ်းတၼ်းမၼ်းၼႆ ႁဝ်းၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈမၼ်းၵူၼ်းမၼ်းၼမ် ၵူၼ်းမၼ်းၵိုၼ်းၼႃႇ။ ဢၼ်ႁဝ်းၼႆႉ သမ်ႉၵေႃႉလဵဝ်ၼႆႉ ပေႃးတေဢဝ်ၵႂၢင်ႈၵႂၢင်ႈမၼ်း ပေႃးတေဢဝ်ၵႂၢင်ႈၵႂၢင်ႈမၼ်းတႄႉၼႆၵေႃႈ လုၵ်ႈၼွင်ႉတပႄးမၼ်းၼႆႉ မၼ်းမီးပဵၼ် 1500 ၼႃႇ။ ဢၼ်ႁူဝ်သိုၵ်းလူင်မၼ်း မီးယူႇ 10 ၵေႃႉ၊ ဢၼ်ႁဝ်းၼႆႉ သမ်ႉမီးၵေႃႉလဵဝ်ၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဢမ်ႇႁူႉဢမ်ႇတၼ်းမၼ်းၼႆၵေႃႈ ၵႂႃႇယွၼ်ႉမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢတ်ႉတၼွၵ်ႈၼႆႉ မၼ်းၸၢင်ႈယႃႉၵဝ်းႁဝ်းၼၼ်ႉၼႃႇ။ ဢတ်ႉတပဵၼ်ၵဝ်ၼၼ်ႉၼႃႇ။ ဢဝ်ဢတ်ႉတၵဝ်ပဵၼ် ဢတ်ႉတပဵၼ်ၵဝ် ဢတ်ႉတမီးၵဝ် ဢတ်ႉတၵဝ်မီးၼႆႉ။ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵႄႇ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်ၽီၶုၼ်သၢင် ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵွပ်ႈပိူဝ်ႈၵဝ်ပဵၼ်။ ပေႃးၵဝ်ပဵၼ်ယဝ်ႉၵေႃႈ ဢမ်ႇၶႂ်ႈထွမ်ႇၽႂ်။ မိူၼ်ၼင်ႇၵဝ်ၼႆႉ တေမီးယူႇႁင်းၵူၺ်း ၼႂ်းလူၵ်ႈလေႃးၵလူင်ၼႆႉ။ ၵႃႈမိူၼ်ၼင်ႇၵဝ်ဝႃႈၵဝ်လၢတ်ႈၼႆႉ ၸႂ်ႈမူတ်းၸိုဝ်ႈမူတ်း ဢၼ်ၼႆႉၵေႃႈ ၵိုင်ႇ တီႈဢၼ်မၼ်းၸၢင်ႈႁႄႉႁပ်ႉတပ်ႉႁဝ်းလႄႈ ၶိုဝ်းႁဝ်းပဵင်းပေႃးယူႇ တီႈဢၼ်ႁဝ်းမီးယူႇလႄႈ ႁဝ်းၵေႃႈထၢင်ႇဝႃႈ ယူႇၵႂႃႇ ဢၢပ်ႈမိူၼ်ၼင်ႇတီႈဢမ်ႇထဝ်ႈဢီႈပွၵ်ႈ ဢၢပ်ႈမိူၼ်ၼင်ႇတီႈဢမ်ႇပဵၼ်ဢီႈပွၵ်ႈ ဢၢပ်ႈမိူၼ်ၼင်ႇတီႈဢမ်ႇတၢႆဢီႈပွၵ်ႈ။ ၵွပ်ႈပိူဝ်ႈမၼ်းသေႃႇသူၼ်းႁဝ်းဝႆႉယူႇ ႁဝ်းၵေႃႈလူင်တူဝ်လိုမ်းၶိင်း ယူႇၼႂ်းၵႂၢမ်းပမႃႇတလႄႈ ပူၼ်ႉမိုဝ်ႉပူၼ်ႉဝၼ်းမႃး တီႈတီႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇတၼ်းမၼ်း ၶိုတ်းမၼ်းၼႆ ၵႂႃႇယွၼ်ႉမၼ်းတီႈတီႈ။ ၵွပ်ႈပိူဝ်ႈၼၼ်ၵေႃႈ ပိူင်ၼိုင်ႈ။ သွင်မႃးၼႆႉ ၵွပ်ႈပိူဝ်ႈၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈႁိူၼ်းလင်ၼႆႉ ဢမ်ႇဝႃႈဝၢၼ်ႈၼႆႉ ၶူင်ႇၼႆႉ ဢမ်ႇဝႃႈဢိူင်ႇၼႆႉ ဢမ်ႇဝႃႈဢမ်းၽိူဝ်းၼႆႉ ဢမ်ႇဝႃႈၸင်ႇဝတ်ႉၼႆႉ ဢမ်ႇဝႃႈၽၢၵ်ႇၼႆႉ ဢေႃႈ ၵႂၢမ်းထႆးဝႃႈ ဢမ်ႇဝႃႈဝၢၼ်ႈၼႆႉ မိူင်းၼႆႉ ဢမ်ႇဝႃႈၶဵတ်ႇၼႆႉ ဢမ်ႇဝႃႈၼႂ်းဝတ်ႉၼႂ်းဝႃးၼႆႉသင် တေႃႇထိုင်ႁွတ်ႈထိုင် ၼႂ်းလူၵ်ႈၵမ်ႇၽႃႇ တေႃႇထိုင်ၼႂ်းလိူၼ်ၼႂ်းလၢဝ်ပုၼ်ႉ ထိုင်မိူင်းၽီမိူင်းသၢင်ပုၼ်ႉ မၼ်းၵေႃႈဝႃႈမၼ်းႁဵတ်းဢႃႈ။ ၵူၼ်းၼႂ်းဝၢၼ်ႈၼႆႉၵေႃႈ မၼ်းၵေႃႈဝႃႈ ၵဝ်ႁဵတ်းမႃးလူး ၵဝ်ပဵၼ်ၵူၼ်းတႄႇၵူၼ်းသၢင်ႈမႃးလူးၼႆ ႁိူၼ်းလင်ၼႆႉၼႆ မၼ်းၵေႃႈသမ်ႉဝႃႈ မၼ်းပဵၼ် မၼ်းတႄႇ မၼ်းသၢင်ႈမႃး။ ပေႃးမၼ်းမိူၼ်ၸႂ်မႃးၼႆၵေႃႈ မၼ်းပဵၼ်ဢၼ်ၸႂ်လမ်ၸႂ်ၵမ်ႇ မၼ်းၶႂ်ႈၽၢတ်ႇၶႂ်ႈယၢၼ်ႁိူၼ်းမၼ်းၼၼ်ႉၼႃႇ မၼ်းၶႂ်ႈၽၢတ်ႇၶႂ်ႈယၢၼ်သဵင်မၼ်းၼၼ်ႉၼႃႇ မၼ်းၶႂ်ႈၽၢတ်ႇၶႂ်ႈယၢၼ်တီႈယူႇတၼ်းသဝ်းမၼ်းၼၼ်ႉၼႃႇ မၼ်းၶႂ်ႈၽၢတ်ႇၶႂ်ႈယၢၼ်လုၵ်ႈလၢင်းမၼ်းၼၼ်ႉၼႃႇ မၼ်းၶႂ်ႈၽၢတ်ႇၶႂ်ႈယၢၼ်လွင်ႈပၢႆးမၢၵ်ႈမီး မၼ်းၶႂ်ႈၽၢတ်ႇၶႂ်ႈယၢၼ်လွင်ႈဢုတ်ႉၸႃႇၶူဝ်းၶွင်ယတၼႃႇၶွင်မၼ်း။ ဢၼ်ၼႆႉၵေႃႈ ပဵၼ်ဢၼ်ၼိုင်ႈ တီႈဢၼ်မၼ်းၸၢင်ႈႁႄႉႁပ်ႉတပ်ႉႁဝ်းလႄႈ ၸုင်ၸၼ်တိုဝ်ႉႁဝ်းဝႆႉလႄႈ ဢမ်ႇၶႂ်ႈႁႂ်ႈႁဝ်းၵႂႃႇတၢင်းၼႃႈလႄႈ တိုဝ်ႉႁဝ်းလင်လူင်းတၢင်းတႂ်ႈယူႇတိၵ်းဢႃႈ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵႃႈၼႆႉ သၢမ်မႃးၼႆႉၵေႃႈ ပိူဝ်ႈၵဝ်မီးၼႃႇ ၵဝ်မီးႁေႃ ၵဝ်မီးႁိူၼ်း ၵဝ်မီးဝၢၼ်ႈမီးမိူင်း ၵဝ်မီးပီႈမီးၼွင်ႉ ၵဝ်မီးပိင်ႇၺႃႇတၢင်းႁူႉတၢင်းမေႃ ၵဝ်မီးလုၵ်ႈၼွင်ႉတပႄးၼမ် တေႃႇထိုင်ၵဝ်မီးဝၢၼ်ႈမီးမိူင်း မီးလူၵ်ႈၵမ်ႇၽႃႇ မီးလိူၼ်မီးလၢဝ် တေႃႇထိုင်မီးမိူင်းၽီမိူင်းသၢင်ပုၼ်ႉ။ ဢမ်ႇၸႂ်ႈဝႃႈ ၵူၼ်းၵူၺ်းၽီ မၼ်းၵေႃႈဝႃႈမၼ်းမီး မၼ်းပဵၼ်ၵူၼ်းတႄႇ မၼ်းၵေႃႈဝႃႈၸိူင်ႉၼႆ။ တွၼ်ႈၼင်ႇသၢင်ႈမႁႃႇပြမ်ႇမႃႇၼၼ်ႉ မၼ်းၵေႃႈဝႃႈ ၼႂ်းလူၵ်ႈၵမ်ႇၽႃႇၼႆႉ မၼ်းပဵၼ်ၵူၼ်းတႄႇ ၵူၼ်းႁဵတ်း ၵူၼ်းၽၢၼ်ႇသၢင်ႈမႃးမူတ်းမူတ်းၼႆၼႃႇ။ တီႈဢၼ်ပၼ်ယုမ်ႇယမ်သႃႇသၼႃႇတၢင်ႇၵိူင်းၼၼ်ႉ ၶဝ်ၵေႃႈဝႃႈ ၽြႃးၶဝ်ၼႆႉ ၽၢၼ်ႇႁဵတ်းမႃးၼၼ်ႉၼႃႇ မိူၼ်ၼၼ်ၼႃႇ။ ၽီၼႆႉ ၶုၼ်ၽီၼႆႉ ပေႃးဝႃႈမၼ်းႁူႉၸၵ်းတြႃးၼႆၵေႃႈ မၼ်းၵေႃႈဝႃႈ မိူင်းၽီၼႆႉ မၼ်းပဵၼ်ၵူၼ်းဢွၼ် ၵူၼ်းတႄႇမႃး။ ဢၼ်သုင်လိူဝ်ၼိူဝ်ၽီၼႆႉ ႁၢမ်ႈဝႃႈ သၢင်ၼႆႉ မၼ်းပဵၼ်ၵူၼ်းတႄႇ မၼ်းၵေႃႈသမ်ႉဝႃႈ မၼ်းပဵၼ်ၵူၼ်းတႄႇလူၵ်ႈၵမ်ႇၽႃႇ မၼ်းတႄႇမိူင်းၽီမိူင်းသၢင်။ တီႈတႄႉ မၼ်းဢမ်ႇမီးၽႂ်တႄႇ မၼ်းပဵၼ်တၢမ်သၽႃႇဝ ၵၢမ်ႇၽႂ်လႄႈၵၢမ်ႇမၼ်း။ ၵူၼ်းတီႈႁဵတ်းၵၢမ်ႇ လႆႈၵၢမ်ႇၶၢဝ် ပေႃးမၼ်းပွၵ်ႈတၢႆၶိုၼ်းယဝ်ႉၼႆၵေႃႈ မၼ်းသမ်ႉၶိုၼ်းမႃးတူၵ်းၼႂ်းမိူင်းၽီ။ ၵွပ်ႈပိူဝ်ႈၼႂ်းပထမၵမ်ႇၽႃႇၼႆႉ ၼႂ်းဢွၼ်တၢင်းၵမ်ႇၽႃႇ တေမႃးတႄႇၼၼ်ႉ ၵူၼ်းႁဝ်းၼႆႉ မိူဝ်ႈတေလူႉလႄႈသင် မိူဝ်ႈတေတႄႇၼၼ်ႉလႄႈသင်ဢႃႈ မိူဝ်ႈတေလူႉ ၵမ်ႇၽႃႇတေလူႉ ၼႂ်းၶၢဝ်းတၢင်း 100,000 ပီလုမ်းလုမ်းၼၼ်ႉ ၽူၼ်ၼႆႉ ဢမ်ႇတူၵ်းၵူႈ 7 ပီ 7 လိူၼ် 7 ဝၼ်းဝႃႈ။ ပေႃးၽူၼ်တူၵ်းယဝ်ႉ ဝႂ်မႆႉတီႈဢၼ်မၼ်းယၢမ်ႈၶဵဝ်ၼႆႉ ဢမ်ႇမီးဝႃႈ လိူင်သဵင်ႈသဵင်ႈဝႃႈ ၼႂ်းလူၵ်ႈၵမ်ႇၽႃႇ ဢၼ်တီႈပဵၼ်တူၼ်ႈမႆႉတူၼ်ႈယိူဝ်ႈယႃႈၸိူဝ်းၼႆႉ ၵွပ်ႈပိူဝ်ႈၽူၼ်တူၵ်းၼႃႇၼေႃႈ လိူင်မူတ်းမူတ်းဝႃႈ။ ပေႃးထိုင် 7 ပီ 7 လိူၼ် 7 ဝၼ်း တေမႃးယဝ်ႉၼႆၵေႃႈ တႃဝၼ်းၼႆႉ ဢွၵ်ႇမႃးသွင်ႁူၺ်ႇဝႃႈ။ ပေႃးႁူၺ်ႇၼိုင်ႈတူၵ်း ႁူၺ်ႇၼိုင်ႈၽုတ်းဢွၵ်ႇဝႃႈ။ မီးဢႃႈ ၵၢင်ၶိုၼ်းၼႆႉ ပေႃးပဵၼ်ၼၼ် ၼမ်ႉမၼ်း မၼ်းၸိုမ်းယူႇၸွမ်းႁူးၸိူဝ်းၼၼ်ႉ ၼမ်ႉမၼ်းယူႇဢွၵ်ႇမႃးၸွမ်းႁူၺ်ႈၸွမ်းႁူးၸိူဝ်းၼၼ်ႉၵေႃႈ ႁႅင်ႈၶိုၼ်ႈဝႃႈ။ ပေႃးဢွၵ်ႇမႃးသွင်ႁူၺ်ႇ ၵေႃႈၼႆ ပေႃးဢွၵ်ႇမႃးသၢမ်ႁူၺ်ႇၼႆလႄႈ ၼမ်ႉမႄႈဢၼ်ယူႇၸွမ်း ၵူႈတီႈၵူႈတၢင်းၼၼ်ႉ ၼမ်ႉမၼ်းတီႈမၼ်းလႆလၢၵ်ႇၶဝ်ႈသူႇၼမ်ႉပၢင်ႇလၢႆႇၼၼ်ႉ ၼမ်ႉမၼ်းပဵၼ်ႁွင်ႈပဵၼ်မႄႈၼၼ်ႉၵေႃႈ ႁႅင်ႈပႅတ်ႈဝႃႈ။ ၵူၺ်းၵႃႈ ဝၼ်းဝၼ်းတႄႉ ဢမ်ႇႁႅင်ႈၼၼ်ႉၵေႃႈ မၼ်းၵေႃႈၸႂ်ႉၶၢဝ်းယၢမ်းဢၼ်ႁူဝ်ပီ မၼ်းၵေႃႈႁႅင်ႈၼၼ်ႉၵေႃႈ ၵူၺ်းၵႃႈ မၼ်းတိုၼ်းႁႅင်ႈဢႃႈ ဢၼ်ဝႃႈမၼ်းတေၵိုၼ်းမီးၼၼ်ႉၼႃႇ။ ၵေႃႈၼႆ ပေႃးဢွၵ်ႇမႃးသီႇႁူၺ်ႇၼႆၸိုင် မႄႈၼမ်ႉလူင်ၼမ်ႉယႂ်ႇ ၼႂ်းႁႃႈမႄႈ ၼႂ်းမိူၼ်ၼင်ႇ မႄႈၼမ်ႉမႁိလႄႈသင်၊ မႄႈၼမ်ႉၵွင်းၵႃးလႄႈသင်၊ မႄႈၼမ်ႉဢၸဝတီလႄႈသင်၊ မႄႈၼမ်ႉသရၽူးလႄႈသင် ၼၼ်ႉၼႆ ႁႅင်ႈမူတ်းဝႃႈ။ ပေႃးဢွၵ်ႇမႃး ႁႃႈႁူၺ်ႇယဝ်ႉၼႆၸိုင် ၼမ်ႉပၢင်ႇလၢႆႇလူင် ဢၼ်လိုၵ်ႉယူႇ 40,000 ယူဝ်ႇၸၼႃႇပၢႆၼၼ်ႉၼႆၵေႃႈ ႁႅင်ႈပႅတ်ႈဝႃႈ၊ ၵွႆးၵွႆးႁႅင်ႈ ႁႅင်ႈ ႁႅင်ႈလွႆးလွႆးဝႃႈ။ ၵေႃႈၼႆ ပေႃးဢွၵ်ႇမႃးႁူၵ်းႁူၺ်ႇယဝ်ႉၼႆၸိုင် လူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ လုၵ်ႉပဵၼ်ၵႂၼ်းပႅတ်ႈသဵင်ႈသဵင်ႈဝႃႈ။ ပေႃးဢွၵ်ႇမႃးၸဵတ်းႁူၺ်ႇယဝ်ႉၼႆၵေႃႈ လုၵ်ႉပဵၼ်ၾႆးသဵင်ႈသဵင်ႈဝႃႈ။ ႁွတ်ႈမႆႈၵေႃႈ ႁွတ်ႈထိုင်မိူင်းၽီမိူင်းသၢင်ပုၼ်ႉဝႃႈ။ မၼ်းဢမ်ႇၸႂ်ႈဝႃႈ မႆႈၼႂ်းမိူင်းလူၵ်ႈ လူၵ်ႈလေႃးၵႃႇၼႆႉၵေႃႈ ဢမ်ႇၸႂ်ႈ။ ၵူၺ်းၵႃႈ ၵွၼ်ႇဢၼ်တၢင်းတေမႆႈၼၼ်ႉၼႆၵေႃႈ ၼႂ်း 100,000 ပီၼႆႉၼႆႉ ၶုၼ်သၢင် ဢၼ်ႁွင်ႉဝႃႈ မႁႃႇပြမ်ႇမႃႇၼၼ်ႉ တေလႆႈမႃးမွၵ်ႇၼႄ ၵူၼ်းၼႂ်းလူၵ်ႈလေႃးၵႃႉလူင်ဝႃႈ ဢွၼ်ၵၼ်ႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈလႄႈ ထႅင်ႈ 100,000 ၼႆႉ လူၵ်ႈၵမ်ႇၽႃႇၼႆႉ ၾႆးတေၽဝ်ယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းၵေႃႉလႂ်ၵေႃႈၵူဝ်ဢႃႈ၊ မဵဝ်းဢၼ်ၵိၼ်ငိုၼ်းၵေႃႈဢမ်ႇၵိၼ်၊ သတ်ႉတဝႃႇတင်းမူတ်းတင်းသဵင်ႈၼၼ်ႉ မဵဝ်းဢၼ်ယၢမ်ႈလူႇၵေႃႈၽိုၵ်းလူႇ၊ မဵဝ်းဢၼ်ယၢမ်ႈမီးသိၼ်ၵေႃႈၽိုၵ်းမီးသိၼ်၊ မဵဝ်းဢၼ်မီးသိၼ်ၼႆႉ ၽိုၵ်းႁႂ်ႈလႆႈသမထ။ ႁဵတ်းသမထၵေႃႈ ဢွၼ်ၵၼ်ပူၼ်ႉၵႂႃႇယူႇၼႂ်းမိူင်းသၢင်သဵင်ႈသဵင်ႈ။ မိူဝ်ႈလူၵ်ႈၵမ်ႇၽႃႇၼႆႉ တေတႅၵ်ႇၼၼ်ႉၵေႃႈပဵၼ်ၼၼ်။ မိူဝ်ႈတေတႄႇပတိသၼ်ႇထီႇမႃးၼႆႉၵေႃႈ သမ်ႉမိူၼ်ၼင်ႇ ၼမ်ႉ တီႈဢၼ်မၼ်းၸိုမ်းဝႆႉတီႈဝႂ်ၽၵ်းတူပ်းၵၼ်ၼၼ်ႉၵူၺ်း ၵွႆးၵွႆးယူႇ ၵွႆးၵွႆးယူႇ ၵွႆးယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈမႃး။ ပေႃးမၼ်းယႂ်ႇၶိုၼ်ႈမႃးယဝ်ႉၼႆၵေႃႈ လွၵ်ႇမူဝ်ၼၼ်ႉ ၸင်ႇလႆႈၽုတ်းဢွၵ်ႇမႃးၼၼ်ႉၼႃႇ။ မိူၼ်ၼင်ႇၼႂ်းလူၵ်ႈမႁႃႇၽတ်ႉတၵပ်ႉ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ လွၵ်ႇမူဝ်ၼႆႉ ၽုတ်းဢွၵ်ႇမႃး ႁႃႈလူင် ႁႃႈလူင်ဝႃႈ။ ၵေႃႈၼႆ ၶုၼ်သၢင်ဢၼ်ယူႇၼႂ်းၸၼ်ႉသုထဝႃႇသၶဝ်ၼၼ်ႉ ၶုၼ်သၢင်ဢၼ်တီႈပဵၼ်ဢၼႃႇၵၢမ်ႇ သုတသ်သႃႇ သုတသ်သီႇ ဢတပ္ပႃႇ ဢဝိႁႃႇ ဢၵၼိထႃႇၼၼ်ႉ ပေႃးပဵၼ်ၼၼ်ၵေႃႈ ၶဝ်ၸင်ႇတေဢဝ်လူင်းမႃးလႄႈ ဢဝ်ယႂ်းဝူဝ်ၼၼ်ႉၵေႃႈ ႁဵတ်းပဵၼ်ၽႃႈသင်ႇၵၢၼ်း။ ၶဝ်ၵေႃႈႁူႉဝႃႈ ဢေႃႈ ၽြႃးပဵၼ်ၸဝ်ႈ ဢၼ်တေပွင်ႉမႃးၼႂ်းလူၵ်ႈႁူၺ်ႇၼႆႉတႄႉ တေပွင်ႉမႃးယူႇႁႃႈသူႇ။ ၶဝ်ၵေႃႈႁၢင်ႈႁႅၼ်း ႁဵတ်းပဵၼ်ၽႃႈသင်ႇၵၢၼ်း ပရိၵ်ႉၶႃႇရ တႃႇတေႁၢင်ႈႁႅၼ်းၵၢပ်ႈတၢၼ်းပၼ် ၽြႃးပဵၼ်ၸဝ်ႈ ၽူဝ်းထိၺၢၼ်ႇ ဢၼ်တေလႆႈမႃးတြတ်ႉသရူႉပဵၼ် သမ်ႇမႃႇသမ်ႇပုတ်ႉထ ၼႂ်းဢၼႃႇၵၢတ်ႈၼၼ်ႉၼႆၵေႃႈ ၶဝ်ၵေႃႈႁၢင်ႈႁႅၼ်းဝႆႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ၼႂ်းလူၵ်ႈလေႃးၵႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ယင်းတေလူႉတေၵူၼ်ႇတေပင်းၼႃႇ မၼ်းယင်းတေၶႃႇလႃႇသင်တူဝ်ႁဝ်းလႃႇ။ ၵွပ်ႈပိူဝ်ႈၼၼ် ၶိင်ႇၶႃႈၶၢဝ်းယၢမ်းၼႆႉ မၼ်းပွတ်းမႃးတိၵ်းတိၵ်းၼႆ ၼႂ်းလူၵ်ႈႁူၺ်ႇၼႆႉတႄႉ ၽြႃးပဵၼ်ၸဝ်ႈပွင်ႉမႃးႁူၺ်ႇသီႇသူႇယဝ်ႉဢႃႈ။ ပေႃးဝၢႆးသေၼႆႉၵေႃႈ ထႅင်ႈသူႇၼိုင်ႈယဝ်ႉၵေႃႈ ပေႃးပၸ်ႉၸေႇၵပုတ်ႉထ ၶဝ်မႃးပွင်ႉၵိူတ်ႇယဝ်ႉၵေႃႈ လူၵ်ႈၵမ်ႇၽႃႇၼႆႉၵေႃႈ သမ်ႉၶိုၼ်းတေတႅၵ်ႇ တႃဝၼ်းၼၼ်ႉ တေဢွၵ်ႇၸဵတ်းႁူၺ်ႇ။ မိူဝ်ႈၼၼ်ႉၵေႃႈ ဢၼ်ႁဝ်းယၢမ်ႈပဵၼ်မႃးၼႆႉ ႁဝ်းပဵၼ်မႃးမူတ်းယဝ်ႉၼႃႇ၊ ၽီၵေႃႈယၢမ်ႈပဵၼ် သၢင်ၵေႃႈယၢမ်ႈပဵၼ်မႃးမူတ်းဢႃႈ။ ၵွပ်ႈပိူဝ်ႈၼၼ် မၼ်းပဵၼ်သဵၼ်ႈတၢင်းသၢႆတၢင်းၵဝ်ႇႁဝ်းဝႆႉၼႃႇ။ ဢၼ်ႁဝ်းပႆႇယၢမ်ႈပဵၼ် ပႆႇယၢမ်ႈလႆႈၼၼ်ႉ ဢၼ်ၼၼ်ႉၼႃႇ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ လွင်ႈတၢင်းသဵၼ်ႈတၢင်းၼိပ်ႉပၢၼ်ႇ သဵၼ်ႈတၢင်းလွင်ႈတၢင်းႁၼ်ၼၼ်ႉ မၼ်းမႅၼ်ႈဝူၼ်ႉ မႅၼ်ႈၼၼ်ႉ ၼၼ်ႉလႄႈ ႁဝ်းပေႃးတေပူၼ်ႉတုၵ်ႉၶ ထိုင်သုၶ တေၵတ်းယဵၼ် ႁိုဝ်ပေႃးလႆႈႁွတ်ႈၸွတ်ႇထိုင် မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼၼ်ႉၼႆၵေႃႈ ဢၼ်ၼႆႉလႄႈဝႃႈ မၼ်းပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ ပုၼ်ႈတႃႇႁဝ်းႁႃး ယင်းမႃးၶိုတ်းယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ယင်းလႆႈမႃးထွမ်ႇမႃးယိၼ်း သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ပေႃးႁဝ်းလႆႈထွမ်ႇလႆႈယိၼ်းလႆႈသင် ႁဝ်းလႆႈႁူႉလႆႈႁၼ်ဢၼ်ၼႆႉလႆႈသင်ၵေႃႈ ပွင်ႇဝႃႈႁဝ်းၼႆႉပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ ႁဝ်းဢမ်ႇပႆႇထူပ်းပႆႇၺႃး ဢမ်ႇပႆႇလႆႈသေတႃႉၼႆၵေႃႈ ႁဝ်းယုမ်ႇဝႃႈ တုၵ်ႉၶတီႈမၼ်းမီးယူႇၽွင်းယၢမ်းမိူဝ်ႈလဵဝ် ၸဵပ်းတီႈမၼ်းမီးယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ထိုင်ဝႃႈမၼ်းဢမ်ႇႁၢႆၵေႃႈယဝ်ႉ မၼ်းဢမ်ႇသုတ်းၵေႃႈယဝ်ႉ ႁဝ်းလူဝ်ႇမေႃယုမ်ႇမၼ်းၼႆ။ ၼႆႉ ပေႃးႁဝ်းယုမ်ႇမၼ်းၼႆၵွၼ်ႇဝႃႈ ၸင်ႇလႆႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈဝႃႈ။ ပေႃးႁဝ်းဢမ်ႇပႆႇယုမ်ႇၼႆၵေႃႈ ယင်းၵိူင်းၵႂႃႇၵိူင်းမႃးယူႇ ယင်းယုမ်ႇၽိတ်းယုမ်ႇပိူင်ႈယူႇဝႃႈ။ ပေႃးႁဝ်းပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈၼႆၸိုင် ဢရိယႃႇဝႃႈၼႆႉ တိုၵ်ႉလီပဵၼ်မၢၼ်ႇမၢၼ်ႇ ၼႂ်းၼႃႈသီႇၼႃႈၼႆႉ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ တင်းလၢႆဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၵေႃႈသမ်ႉတေလႆႈမႃးၽိုၵ်းၼၼ်ႉၼႃႇ။ ပေႃးဝႃႈႁဝ်းႁတ်းတၢႆ ႁတ်းၸုၼ်ႉၼႂ်းၽဝၸၢတ်ႈပၢၼ်ၼႆႉၵေႃႈ ပဵၼ်ဢၼ်သၵ်ႉသႃႇႁဝ်း ပဵၼ်ဢၼ်လူမ်လူမ်ၸႂ်ၸႂ် လူမ်ၸႂ်လူမ်ၶေႃးလီႁဝ်း။ ပေႃးႁဝ်းပိၵ်ႉဢပႄႇသီႇၽုမ်ႇမီးလႄႈၵေႃႈ မၼ်းၶႂ်ႈပဵၼ်ႁိုဝ်မီးႁိုဝ်မႃးတၢင်းၼႃႈတႄႉၵေႃႈ ဢမ်ႇလီၵူဝ်ဢႃႈ ၶႂ်ႈတၢႆမဵဝ်းႁိုဝ်ၵေႃႈ တိူင်းမၼ်းဢႃႈ။ မၼ်းတိုၼ်းတေၶိုၼ်ႈၵႂႃႇတၢင်းၼိူဝ်မၢၼ်ႇမၢၼ်ႇ ထိုင်တီႈၵမ်းလိုၼ်းသုတ်းမႃးၼႆႉ တိုၼ်းတေၵႂႃႇတီႈဢၼ်ၽြႃးပဵၼ်ၸဝ်ႈၶဝ်ယူႇ ပၸ်ႉၸေႇၵပုတ်ႉထၶဝ်ယူႇ လႄႈ ၸဝ်ႈရႁၢၼ်းတႃႇၶဝ်ယူႇ။ ဢၼ်ၼၼ်ႉၼႃႇ ပေႃးၵႂႃႇထိုင်မိူဝ်ႈတီႈမိူင်းၼၼ်ႉၵွၼ်ႇ ထိုင်တီႈႁွင်ႉဝႃႈ ၼိၸ်ႉၸသၼ်ႇတိသုၶ ဢမတထၢတ်ႈ။ ပေႃးဢမ်ႇပဵၼ်ၼၼ်ၼႆ မၼ်းတေပၼ်ႇတူင်ႇပၼ်ႇတူင်ႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းတေလႆႈႁူႉလွင်ႈတၢင်းတီႈမၼ်းၸၢင်ႈမႃးႁႄႉႁပ်ႉတပ်ႉႁဝ်းဝႆႉ လွင်ႈပဵၼ်ၵဝ် ၵဝ်ပဵၼ် လွင်ႈမီးၵဝ်သေၼႆႉ မၼ်းမႃးတိၵ်းတိၵ်း။ ၵွပ်ႈပိူဝ်ႈၼၼ် တႃႇတေဝႆႉဝၢင်းၸႂ်လႄႈ ဢၼ်သၢမ်ၸိူဝ်ႉသၢမ်လွင်ႈၼႆႉ တေလႆႈႁဵတ်းႁိုဝ်။ ဝူၼ်ႉဝႃႈ ၼႂ်းလူၵ်ႈလေႃးၵလူင်ၼႆႉ သင်ဝႃႈပဵၼ်ၽူႈၸၢႆးၼႆၵေႃႈ ဝႆႉမိူၼ်ၼင်ႇဢူႈႁဝ်းၵေႃႉၼိုင်ႈ။ ၸိူၵ်ႈၵေႃႈယဝ်ႉ ဢမ်ႇၸိူၵ်ႈၵေႃႈယဝ်ႉ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ပဵၼ်မိတ်ႈၵေႃႈယဝ်ႉ ပဵၼ်ယၢၼ်ႇသူႇၵေႃႈယဝ်ႉ ႁဝ်းလူဝ်ႇဝႆႉၸႂ်ဝႆႉၶေႃးဝႃႈ မိူၼ်ၼင်ႇပဵၼ်ဢူႈႁဝ်းၵေႃႉၼိုင်ႈ ဢမ်ႇဝႃႈလဵၵ်ႉဝႃႈၼုမ်ႇ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းဢမ်ႇၸၢင်ႈၵႂႃႇႁႃပႅတ်ႈသင်ယဝ်ႉၼႃႇ၊ ႁဝ်းဢမ်ႇၸၢင်ႈၵႂႃႇႁႃၽိတ်းၽႂ်ယဝ်ႉ၊ ႁဝ်းဢမ်ႇလူဝ်ႇၵႂႃႇၶေႉၶဵင်ႇၽႂ်၊ ႁဝ်းဢမ်ႇလူဝ်ႇၵႂႃႇသႄႉၼႄးၽႂ်၊ ႁဝ်းဢမ်ႇလူဝ်ႇၵႂႃႇၶွႆၽႂ်ယဝ်ႉၼႃႇ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတီႈဢၼ် ႁဵတ်းႁႂ်ႈႁဝ်းမေႃဝႆႉဝၢင်းၸႂ်လႆႈ၊ ႁဵတ်းႁႂ်ႈႁဝ်းမေႃပွႆႇဝၢင်းလႆႈ။ သင်ဝႃႈပဵၼ်မႄႈ သင်ဝႃႈပဵၼ်မႄႈယိင်း ၽူႈယိင်းၼႆၵေႃႈ ဝႆႉမိူၼ်မႄႈႁဝ်းၵေႃႉၼိုင်ႈ ၼႂ်းလူၵ်ႈလေႃးၵၼႆႉ၊ ဢမ်ႇဝႃႈလဵၵ်ႉဝႃႈၼုမ်ႇ ဝႃႈထဝ်ႈဝႃႈၶိူဝ်းလႂ်မဵဝ်းလႂ်။ ပေႃးပဵၼ်ၽူႈယိင်းၼႆၵေႃႈ မိူၼ်မႄႈႁဝ်းၵေႃႉၼိုင်ႈဢႃႈ၊ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ဝၼ်းၼိုင်ႈဝၼ်းပူၼ်ႉၵႂႃႇ ဝၼ်းမိူဝ်ႈၼႆႉၼႆသင် ဝၼ်းပူၼ်ႉမႃးၼႆသင် ဝူင်ႈပူၼ်ႉမႃးၼႆသင် လိူၼ်ပူၼ်ႉမႃးၼႆသင် မၢင်ၽဝ်ႇမၢင်ပွၵ်ႈ ယူႇၸမ်ၵၼ်ၼႆသင် ယူႇၵႆၵၼ်ၼႆလႄႈ လႆႈသုၵ်ႉဢုပ်ႇလႆႈဢူဝ်းတေႃႇၵၼ်ၼႆသင် လီၵၼ်ၵေႃႈမီး ၸႃႉၵၼ်ၵေႃႈမီးၼႆၼႃႇ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၸၢင်ႈဢဝ်ၵႂၢမ်းတၢင်းလင်ၼႆသင် ႁဝ်းၸၢင်ႈဢဝ်ၵူၼ်းၵမ်းၵေႃႉၼိုင်ႈ ၵေႃႉလႂ်ၵေႃႉၼိုင်ႈလႄႈ မႃးဝူၼ်ႉၼႆလႄႈ မႃးၼႄၸၢင်ႈယႃႉၵဝ်းၸႂ်ႁဝ်းယူႇ တင်းဝၼ်းတင်းဝၼ်း။ တႃႇတေၵိုတ်းလွင်ႈတၢင်းယႃႉၵဝ်းတူဝ်ၵဝ်းၸႂ်ႁဝ်းလႆႈၼၼ်ႉ တႃႇတေၵိုတ်း တႃႇတေၶေႉၶဵင်ႇၵၼ် ၵိုတ်းတႃႇတေယူႇၼိူဝ်ၵၼ်လႄႈသင်ၸိူဝ်းၼႆႉ တႃႇတေၼႄၸၢၵ်ႈ တဵၵ်းၼႆႉ တဵၵ်းငႅၼ်းၵၼ်ၸိူဝ်းၼႆႉၵေႃႈ ၵိုတ်းပႅတ်ႈသဵင်ႈသဵင်ႈလႄႈ ဝႆႉၸႂ်ဝႃႈ ၽူႈယိင်းတင်းမူတ်းတင်းသဵင်ႈၼႆႉ ဝႆႉမိူၼ်မႄႈႁဝ်းၵေႃႉၼိုင်ႈ။ မဵဝ်းဢပျၢတ်ႈတၢင်းၽိတ်း ပေႃႈမႄႈဢၼ်ဝႃႈၼၼ်ႉ မီးယူႇသေတႃႉၼႆၵေႃႈ လုၵ်ႈၼႆႉ ဢမ်ႇၸၢင်ႈၵႂႃႇႁႃၽိတ်း ဢမ်ႇၸၢင်ႈၵႂႃႇႁႃတၢင်းၽိတ်းပေႃႈမႄႈလႆႈဝႃႈ။ ၵွပ်ႈပိူဝ်ႈသင်ၼႆၼႃႇ ပေႃႈမႄႈၼႆႉ မိူၼ်ၼင်ႇပဵၼ်ၽြႃးလိပ်းလုၵ်ႈလၢင်းဢႃႈဝႃႈ ၶဝ်ၽိတ်းတၢၼ်ႇႁိုဝ်ၵေႃႈ ႁဝ်းဢမ်ႇၸၢင်ႈၵႂႃႇႁႃပႅတ်ႈၶဝ်ဝႃႈ ဢမ်ႇၸၢင်ႈၵႂႃႇႁႃသႂ်ႇႁၢႆႉၶဝ်ဝႃႈ။ ၵွပ်ႈပိူဝ်ႈမၼ်းလီၵူဝ်ၼႃႇ ပေႃးႁဝ်းၵႂႃႇႁဵတ်းႁၢင်ႈပေႃႈႁၢင်ႈမႄႈ မၼ်းၸၢင်ႈပဵၼ်ဢၼၼ်ႇတရိယၵမ်ႇ။ တႃႇႁဝ်းတေလႆႈမၵ်ႉလႆႈၽူဝ်ႇ တႃႇတေပဵၼ်ဢရိယႃႇပုၵ်ႉၵူဝ်ႇၵေႃႈ ဢမ်ႇပဵၼ်လႆႈ၊ တႃႇတေပဵၼ်မႁႃႇသႃႇဝၵ ဢၵ်ႉၶရသႃႇဝၵၵေႃႈ ဢမ်ႇပဵၼ်လႆႈ၊ တႃႇတေသူးတွင်းႁႂ်ႈပဵၼ်ၽြႃးပဵၼ်ၸဝ်ႈ ၼိုင်ႈသူႇတၢင်းၼႃႈၼၼ်ႉၼႆၵေႃႈ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် ပေႃးၵႂႃႇတုမ်ႉတိူဝ်ႉၺႃး ပေႃႈၺႃးမႄႈယဝ်ႉၼႆ ၵႂႃႇတုမ်ႉတိူဝ်ႉၺႃး ဢၼၼ်ႇတရိယၵမ်ႇႁႃႈပိူင် ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလႄႈသင် ယႃႉသင်ႇၶႃႇတႅၵ်ႇပဵၼ်သွင်လႄႈသင် ၶႃႈၸဝ်ႈရႁၢၼ်းတႃႇလႄႈသင် ၶႃႈပေႃႈၶႃႈမႄႈလႄႈသင် ၸိူဝ်းၼႆႉ ႁွင်ႉဝႃႈ ဢၼၼ်ႇတရိယၵမ်ႇႁႃႈပိူင်။ ၵွပ်ႈပိူဝ်ႈၼၼ် လွင်ႈတၢင်းၽိတ်းၼႆႉ ပေႃႈမႄႈမီးလွင်ႈတၢင်းၽိတ်းၸိူင်ႉႁိုဝ်ၵေႃႈ လုၵ်ႈၼႆႉ ဢမ်ႇၸၢင်ႈၵႂႃႇတၢင်ႇတၢင်းၽိတ်းပေႃႈမႄႈ။ မဵဝ်းဝႃႈ လုၵ်ႈၼႆႉ ဢမ်ႇမီးတၢင်းၽိတ်းသေတႃႉၼႆၵေႃႈ လီယူႇသေတႃႉၵေႃႈ ပေႃႈမႄႈတၢင်ႇတၢင်းၽိတ်းပၼ်သေတႃႉၼႆၵေႃႈ ၵႃႈၵႃႈတေလႆႈယွမ်းႁပ်ႉဢဝ်ၼင်ႇၵဝ်ႇဢႃႈ။ ပေႃးလူဝ်ႇဢဝ်ၺၢၼ်ႇပိင်ႇၺႃႇယွမ်းႁပ်ႉၼၼ်ႉၼႃႇၼေႃႈ။ ပေႃးယူႇယဝ်ႉ မၼ်းပေႃးသၢင်ႇထုၵ်ႇ ပေႃးမၼ်းယူႇၵႆၼိုင်ႈၼၼ်ႉၼႃႇ ပေႃးမၼ်းမႅၼ်ႈၵေႃႈ လူဝ်ႇပဵၼ်ၸိူင်ႉၼၼ်။ ပေႃးလၢတ်ႈယဝ်ႉ မၼ်းပေႃးသၢင်ႇထုၵ်ႇ ပေႃးမၼ်းပေႃးလူဝ်ႇလၢတ်ႈၼၼ်ႉၼႃႇ။ ၵေႃႈမၼ်းမီးလၢႆးမၼ်း ၵူႈၸိူဝ်ႉၵူႈလွင်ႈၼၼ်ႉၵေႃႈ ဢၼ်လမ်ႇလွင်ႈၼႆႉ ယႃႇပေတုမ်ႉတိူဝ်ႉလႃးလႃးဝႃႈ။ ပေႃးတုမ်ႉတိူဝ်ႉယဝ်ႉၵေႃႈ ပေႃးမၼ်းၽိတ်းယဝ်ႉၵေႃႈ ဢဝ်ဢမ်ႇလႆႈဢႃႈ။ ပေႃးဢဝ်ဢမ်ႇလႆႈၵေႃႈ မၼ်းတေမိူၼ် ၼႆႉ မၼ်းတေမိူၼ်တေႇဝတတ်ႉလႄႈ ဢၸႃႇတသၢတ်ႈၼၼ်ႉၼႃႇ။ တီႈတႄႉၼႆႉ ၶဝ်မီးၵၢမ်ႇတႃႇတေလႆႈတြႃး မိူၼ်ၼင်ႇ ဢၸႃႇတသၢတ်ႈၼၼ်ႉ ၶုၼ်ႁေႃၶမ်း ဢၸႃႇတသၢတ်ႈၼၼ်ႉ မၼ်းထုၵ်ႇတေလႆႈတြႃးၼင်ႇၵဝ်ႇ ၵူၺ်းၵႃႈ မၼ်းဢဝ်ပေႃႈမၼ်းတၢႆယဝ်ႉၵေႃႈ မၼ်းပိၵ်ႉပႅတ်ႈယဝ်ႉ မၼ်းဢမ်ႇၸၢင်ႈလႆႈဢႃႈ။ လိူဝ်သေတေလႆႈပဵၼ် ပၸ်ႉၸေႇၵပုတ်ႉထၸဝ်ႈၼိုင်ႈ တၢင်းဢၼႃႇၵၢတ်ႈတၢင်းၼႃႈ။ မိူၼ်ၼင်ႇ တေႇဝတတ်ႉၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ တေလႆႈပဵၼ် ပၸ်ႉၸေႇၵပုတ်ႉထလႄႈ ၵူၺ်းၵႃႈ ပႃႇရမီႇၵေႃႈ မီးၼင်ႇၵဝ်ႇ။ မၼ်းသမ်ႉၽိတ်းၽြႃးႁေ မၼ်းၵေႃႈၽိတ်းပိူၼ်ႈၼင်ႇၵဝ်ႇ။ မၼ်းၵေႃႈပဵၼ်ၵေႃႉဢၼ်ၸွႆႈထႅမ်ႁႅင်းၽြႃးၼင်ႇႁိုဝ် ႁႅင်းၽြႃးႁဝ်းၼၼ်ႉ ပႃႇရမီႇပေႃးတေၵႄႇတီႈၵၢၼ်ၼၼ်ႉ။ ဢၼ်ၼၼ်ႉၵေႃႈ မၼ်းၵေႃႈမီးလွင်ႈလီလွင်ႈၽႂ် ပွင်ႇဝႃႈ ၵူၼ်းႁဝ်းၵူႈၵေႃႉၼႆႉ ပေႃးတေလီၵေႃႈႁိုင်လီ ပေႃးလႆႈၼိပ်ႉပၢၼ်ႇဝႃႈ၊ ပေႃးတေမိူၵ်ႈႁိုင် ပေႃးတူၵ်းၵူၼ်ႈၼႃႈလၢႆးဝႃႈ၊ ပေႃးတေမိူၵ်ႈၵေႃႈ လူဝ်ႇမိူၵ်ႈသုတ်းသုတ်းၼၼ်ႉၼႃႇ၊ ပေႃးတေလီၵေႃႈ လူဝ်ႇလီႁိုင် ပေႃးလႆႈမၵ်ႉလႆႈၽူဝ်ႇၵမ်းလဵဝ်ဝႃႈ။ ပေႃးတေႁဵတ်းၵၢၼ်လီၼႆႉ ယႃႇပေၵူဝ် ယႃႇပေဝၢင်ႇဝိူဝ်ႈ ယႃႇပေသွင်ၸိတ်းသွင်ၸႂ်လႄႈ ဢႃႇၶႃၵိပ်ႈႁွင်ႈဝႆႉ တေၵႂႃႇၵေႃႈဢမ်ႇပဵၼ် ၵႂႃႇတေထွႆၵေႃႈဢမ်ႇပဵၼ် ထွႆၵမ်းၼိုင်ႈ သိုဝ်ႉၼမ်ႉလၼ်ႇလူင်းတိၵ်းတိၵ်းဢႃႉ မၼ်းတေသုမ်းၼၼ်ႉၼႃႇၼေႃႈ။ ပေႃးတေမိူၵ်ႈၼႆၵေႃႈ မိူၼ်ၼင်ႇ ႁဵတ်းမိူၼ်ၼင်ႇတေႇဝတတ်ႉဝႃႈ၊ ပေႃးတေလီၼႆ ႁိုင်ပေႃးႁွတ်ႈထိုင်ၼိပ်ႉပၢၼ်ႇၵမ်းလဵဝ်ဝႃႈ။ ဢၼ်ၼႆႉ ၸင်ႇတေၵိုင်ႇတၢၼ်ႇ ပေႃးလီၵေႃႈလီတႄႉ ပေႃးမိူၵ်ႈၵေႃႈမိူၵ်ႈတႄႉဝႃႈ။ လီလူႇလူႇ ဢမ်ႇလီလူႇလူႇၼႆႉ မိူၼ်ၼင်ႇ ဢႃႇၶႃၵိပ်ႈႁွင်ႈဝႆႉၼၼ်ႉၼႃႇ၊ ၵႂႃႇတၢင်းၼႃႈၵေႃႈဢမ်ႇလႆႈ ပွၵ်ႈၶိုၼ်းတၢင်းလင်ၵေႃႈဢမ်ႇလႆႈ ၼမ်တူၵ်းၶိုၼ်းၼႃႇ။ ပေႃးမီးၸႂ်ဝႆႉၸိူင်ႉၼၼ်ယဝ်ႉၼႆၸိုင်ၼႆႉ မၼ်းၸၢင်ႈဢဝ်လွင်ႈတၢင်းၽႂ်လႄႈ မႃးဝူၼ်ႉယူႇၼႂ်းမၢၵ်ႇႁူဝ်ၸႂ်ႁဝ်းဢႃႈ။ မၼ်းၵတ်းယဵၼ်ၼႃႇႁဝ်းဢႃႈ။ ႁဝ်းၵႂႃႇဝူၼ်ႉဝႃႈ ဢေႃႈ ၼႆႉမၼ်းမိူၼ်ပေႃႈၵဝ်ဢၼ်ၼၼ်ႉ ၵဝ်တေၵုမ်ႇၵႂႃႇႁႃတၢင်းၽိတ်းမၼ်းၵေႃႈဢမ်ႇထုၵ်ႇ။ ဢေႃႈ ၵႂႃႇဝူၼ်ႉလွင်ႈၽူႈယိင်းၵေႃႈ မိူၼ်မႄႈၵဝ်ဢၼ်ၼၼ်ႉ ၵဝ်တေၵႂႃႇႁႃတၢင်းၽိတ်းမၼ်းၵေႃႈဢမ်ႇထုၵ်ႇ။ ၵဝ်သမ်ႉၶိုၼ်းလူဝ်ႇႁႃတၢင်းၽိတ်းၵဝ်ဝႆႉယဝ်ႉ လူဝ်ႇဢဝ်တၢင်းၽိတ်းၵဝ်ဢွၵ်ႇလႄႈ တၢင်းၽိတ်းၼႆႉ မၼ်းမီးတီႈပိူၼ်ႈ ဝႆႉၸႂ်ၸိူင်ႉၼႆၵမ်း။ ၼိုင်ႈဝၼ်းၼိုင်ႈဝူင်ႈ ပူၼ်ႉမႃး မီးသင်ၽွင်ႈ တီႈဢၼ်ႁဝ်းလႆႈမႃးထူပ်းမႃးၺႃး တီႈဢၼ်ႁဝ်းလႆႈမႃးဢုပ်ႇမႃးလီမႃးႁၢႆႉၵၼ်ၼၼ်ႉၼႆၵေႃႈ မၼ်းတိုၼ်းတေမီးၼႃႇ။ ပေႃးပဵၼ်ၼၼ်ၵေႃႈ ႁဝ်းၵေႃႈသၢင်ႈလၢင်းၸိူင်ႉၼႆၼႆၵေႃႈ ယႃႇပေမီးလွင်ႈတၢင်းဢပျတ်ႈတၢင်းၽိတ်းသင်။ ယႃႇပေႁဵတ်း ဢဝ်တၢင်ႇၸိူဝ်ႉတၢင်ႇလွင်ႈၼၼ်ႉ မႃးၼီႈၸၢၵ်ႈယႃႉၵဝ်းႁဝ်း ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ယင်းတိုၵ်ႉသွၼ်ၸဝ်ႈယႃႇႁုလႃႇ ၵူႈၶိင်ႇၵူႈၶၢဝ်းယၢမ်းဝႃႈ ယႃႇႁုလႃႇ ၵွပ်ႈပိူဝ်ႈပဵၼ်လုၵ်ႈၽြႃးပဵၼ်ၸဝ်ႈၼႃႇ ၼင်ႇႁိုဝ်လႄႈ ယႃႇႁုလႃႇၼႆႉ မႃႇၼတေဢမ်ႇမီး ၼင်ႇႁိုဝ်လႄႈ တေဢမ်ႇမီးမႃႇၼၽႅၼ်သုင်။ ဢေႃႈ ၵဝ်ပဵၼ်လုၵ်ႈၽြႃးလူး ၵဝ်ၶႂ်ႈယူႇၸိုဝ်ႈႁဵတ်းၸိုဝ်ႈၵေႃႈလႆႈ ၼႆၼႆႉ ၼင်ႇႁိုဝ်လႄႈ တေဢမ်ႇမီးၼႆ ၽြႃးပဵၼ်ၸဝ်ႈၵေႃႈ တိုၼ်းသွၼ်ဝႃႈ ယႃႇႁုလႃႇ လူဝ်ႇဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း မၢၵ်ႇႁူဝ်ၸႂ်ႁဝ်းၼႆႉ ၽႅၼ်ႇလိၼ်မိူင်းဢၼ်ဝႃႈၼၼ်ႉ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဢၼ်ဢဵတ်ႇသဵတ်ႇ ပဵၼ်ၶီႈပဵၼ်ယဵဝ်ႈပဵၼ်သင်ၼႆႉ ပိူၼ်ႈၶုတ်း ပိူၼ်ႈၽင် ပိူၼ်ႈယဵဝ်ႈ ပိူၼ်ႈထွၵ်ႇ ယူႇၼႂ်းၽႅၼ်ႇလိၼ်မိူင်းၼႆႉ ၽႅၼ်ႇလိၼ်မိူင်းၵေႃႈ ဢမ်ႇတွၼ်ႉပွင်ႉ တွၼ်ႉလႃႇ တွၼ်ႉၶၢင်းပၼ်ၽႂ်။ ၽဝ်ၵေႃႈ မၼ်းၵေႃႈဢမ်ႇလၢတ်ႈ၊ ထုပ်ႉမၼ်းၵေႃႈ မၼ်းဢမ်ႇဝႃႈ၊ ၶုတ်းမၼ်းၵေႃႈ မၼ်းဢမ်ႇဝႃႈ၊ ထွၵ်ႇဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ တူၵ်းသႂ်ႇမၼ်းၵေႃႈ မၼ်းဢမ်ႇတွၼ်ႉၶၢင်း တွၼ်ႉပွင်ႉ တွၼ်ႉလႃႇႁင်းၽႂ်။ ၸႂ်ၼႆႉ လူဝ်ႇဝႆႉၸႂ်မိူၼ်ၼၼ်။ ဢႃႇယုလၢႆးၸဝ်ႈယႃႇႁုလႃႇၼႆႉ မၼ်းမီးမႃႇၼ။ ပေႃးဝႃႈမၼ်းၺႃးၸဝ်ႈသႃႇရိပုတ်ႉတရႃႇၼႆၵေႃႈ မိူဝ်းထၢမ် လွင်ႈပၢႆးႁူႉပၢႆးမေႃ ၸဝ်ႈဢႃႇၼၼ်ႇတႃႇႁႃႉသင် ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ၸဝ်ႈမႁႃႇၵတ်ႉသပ ၸဝ်ႈဢုပႃႇလိၶဝ် ၸဝ်ႈဢၼုရုတ်ႉထၶဝ် ၸိူဝ်းၼႆႉၼႆႉ မၼ်းၵေႃႈ ၶဝ်ၵႂႃႇတွင်ႈထၢမ်လွင်ႈထမ်ႇမတြႃး တီႈဢၼ်ၸဝ်ႈၶဝ် လႆႈမေႃသင်ႇမေႃသွၼ်မေႃထူပ်းမႃးၼၼ်ႉ မၼ်းၵေႃႈ ထွမ်ႇမႃးၵေႃႈ ဢဝ်သႂ်ႇဝႆႉၼႂ်းဢူၵ်းၼႂ်းၸႂ် ဢဝ်ႁဵတ်းပဵၼ်လွင်ႈတၢင်းဢၼ်ၵျၢင်ႉတိုဝ်းၵမ်တြႃးၵႂႃႇ။ ၼႆႉပဵၼ်ၸဝ်ႈယႃႇႁုလႃႇ။ ထိုင်တီႈၸဝ်ႈယႃႇႁုလႃႇ ၸမ်ဢႃႇယုဢသၢၵ်ႈၵေႃႈ ယႂ်ႇမႃးယဝ်ႉ။ ပေႃးထိုင် 7 ၶူပ်ႇၵေႃႈ ပဵၼ်ဢရိယႃႇသေႃးတႃႇပၼ်ႇ ယဝ်ႉၵေႃႈ ဝူၼ်ႉၼႄ ႁဵတ်းႁႂ်ႈၵျၢင်ႉတိုဝ်းၵမ်ၸွမ်းတိၵ်းတိၵ်း ၸမ်ႁိုင်မႃး ၸမ်တေၶိုၼ်ႈပဵၼ်ၸၢင်းမႃးၼႆၵေႃႈ ၸင်ႇတေပဵၼ်ရႁၼ်းတႃႇ။ ဢၼ်ၼႆႉဝႃႈ ၸဝ်ႈယႃႇႁုလႃႇ တွၼ်ႈၼၼ်ႉပဵၼ်လုၵ်ႈၽြႃးပဵၼ်ၸဝ်ႈတင်းၵေႃႉၼႆႉ ၽြႃးပဵၼ်ၸဝ်ႈၵေႃႈ ယင်းႁႂ်ႈဝႆႉမႃႇၼၽႅၼ်သုင် ႁႂ်ႈလႆႈမေႃယွမ်းမေႃဝၢင်းလႆႈ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆႉၵေႃႈ မၢင်ၽဝ်ႇမၢင်ပွၵ်ႈၼႆႉ မၼ်းမႃးၸၢင်ႈၼိပ်ႉၸၢၵ်ႈယႃႉၵဝ်းႁဝ်းၼႆႉၵေႃႈ ပိူဝ်ႈဢၼ်ႁဝ်းဝႃႈမႃးတင်းသဵင်ႈၼႆႉ ပေႃးႁဝ်းမေႃထွတ်ႇထွၼ်ဢွၵ်ႇ ႁဝ်းႁူႉၸၵ်းႁိုဝ်ဢၽႆးၼႆႉ ပိူၼ်ႈႁွင်ႉဝႃႈ ႁူႉၸၵ်း ယႃႇပေႁႃတၢင်းၽိတ်းၽႂ်ၼႆႉၼႃႇ ႁဝ်းလူဝ်ႇယွမ်းၸဝ်ႈၵဝ်ႇ။ ႁဝ်းထုၵ်ႇႁူႉသေတႃႉၼႆၵေႃႈ ႁဝ်းၵေႃႈလူဝ်ႇမေႃယွမ်း တီႈၼႂ်းၸႂ်တီႈမၼ်းမီးဝႆႉလိုၵ်ႉလိုၵ်ႉၼႃႇ။ ပေႃးယွမ်းၼႆႉ မၼ်းလီလိူဝ်ပိူၼ်ႈ။ ပေႃးပဵၼ်ၼၼ် လွင်ႈတၢင်းၵၢၼ်တြႃးၼႆႉ ပေႃးႁဝ်းမႃးၼင်ႈမိူဝ်ႈလႂ်ၼႆၵေႃႈ မၼ်းၸၢင်ႈမႃးယႃႉမႃးၵဝ်း မၼ်းၸၢင်ႈမႃးၼိပ်ႉၸၢၵ်ႈႁဝ်း ႁဝ်းၵေႃႈၵႂႃႇလႆႈလူမ်လူမ်ငၢႆႈငၢႆႈ။ ပေႃးဝႃႈ တၢင်းၼွၵ်ႈမၼ်းမီးယဝ်ႉၼႆၸိုင် တၢင်းၼႂ်းၼႆႉ မၼ်းတေမႃး ၵေႃႈၼႆ ႁဝ်းလူဝ်ႇပေႉၸႂ်ဢႃႈ။ ၵွပ်ႈပိူဝ်ႈ ပေႃးႁဝ်းတေၵႂႃႇၸွမ်းမႃးတၢင်းၼွၵ်ႈၼႆႉ မၼ်းၵူၼ်းမၼ်းၵိုၼ်းၼႃႇ မၼ်းၼမ်ၼႃႇ မၼ်းသမ်ႉပဵၼ်ပိူၵ်ႇမၼ်းၵူၺ်း မၼ်းၶဝ်ႈထိုင်လွၼ်ႉ။ ႁဝ်းႁဵတ်းၸိူင်ႉၵေႃႈလၢႆးၼႆႉ တႃႇတေဢွင်ႇပေႉမၼ်း ပေႉလႆႈလႃးလႃး။ ၵေႃႈၼႆ ပေႃးႁဝ်းမႃးႁၼ်တၢင်းၼႂ်းတႄႉ တူဝ်ႁဝ်းၸႂ်ႁဝ်းႁင်းၵူၺ်းၵူၺ်းၼႃႇ။ ပဵၼ်ႁိုဝ်မႃး မီးႁိုဝ်မႃးၵေႃႈ မၼ်းမီးတီႈႁဝ်းလႄႈ။ ႁဝ်းႁတ်းၸုၼ်ႉႁတ်းသင်ၵေႃႈ ဢမ်ႇမီးၽႂ်ၸွႆႈႁဝ်းလႆႈ၊ ႁဝ်းၵေႃႈဢမ်ႇၸၢင်ႈၸွႆႈပိူၼ်ႈလႆႈ။ ႁဝ်းၵေႃႈသမ်ႉၶိုၼ်းလူဝ်ႇပေႉတူဝ်ပေႉၸႂ်၊ ၵွပ်ႈပိူဝ်ႈၵူၼ်းႁဝ်းၼႆႉ ၵိူတ်ႇမႃးၵေႃႈ တိုၼ်းတေလႆႈတၢႆဢႃႈ၊ တိုၼ်းတေလႆႈမေႃပေႉၸႂ်ဢႃႈ။ ႁဝ်းတၢႆၼႆႉ ပိူၼ်ႈ ႁဝ်းတေတိုဝ်ႉပိူၼ်ႈၵႂႃႇပဵၼ် 10 ပဵၼ် 20 ဢမ်ႇပဵၼ်လႆႈ။ ပေႃးႁဝ်းတၢႆၵေႃႉၼိုင်ႈ ပိူၼ်ႈတေတၢႆၸွမ်းႁဝ်းပဵၼ်ပၢၵ်ႇပဵၼ်ႁဵင် ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ် ထိုင်တီႈၵမ်းလိုၼ်းသုတ်းမႃးၼႆႉတႄႉၵေႃႈ ႁဝ်းၵေႃႈတေႁတ်းမႃး။ ၵွပ်ႈပိူဝ်ႈၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆႉ ႁဝ်းဢမ်ႇမီးလွင်ႈတၢင်းၶွင်ႉၶမ် ဢမ်ႇမီးလွင်ႈတၢင်းမႆႈဢဝ်ၼႃႇ။ ဢၼ်တိုတ်ႉတိုတ်ႉၸၼ်ၸၼ်ႁဝ်းဝႆႉၼၼ်ႉၼႆႉ ဢၼ်ထူင်ႇႁဝ်းဝႆႉ ဢၼ်ၸၼ်ႁဝ်းဝႆႉၼၼ်ႉ ပေႃးဝႃႈၸၼ်လူင်းဢႃႈၼေႃႈ ၸၼ်ၶိုၼ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ မဵဝ်းဢၼ်ၸၼ်ၼႆႉ မၼ်းဢမ်ႇၸႂ်ႈမဵဝ်းလူဝ်ႇၸၼ်ၶိုၼ်ႈ မၼ်းလူဝ်ႇၸၼ်လူင်းၵူၺ်းလူး။ ၸႂ်ဝိတၵ ၸႂ်တူၵ်း ၸႂ်သင်ၼၼ်ႉၼႆႉ ၸႂ်ဢၼ်ဢမ်ႇလီၸိူဝ်းၼႆႉၼႆႉ မၼ်းၸၼ်ႁဝ်းၶိုၼ်ႈၼႃႇ မၼ်းၸၼ်ႁဝ်းလူင်းၼႃႇ။ ၵွပ်ႈပိူဝ်ႈသင် ႁဝ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် မႆႈၸႂ်လွင်ႈတႂ်ႈလွင်ႈၼိူဝ် တေႃႇၼင်ႇတူဝ်ႁဝ်းၵေႃႈ ႁဝ်းၵေႃႈပေႃးၶႂ်ႈလိုမ်းဝူၼ်ႉၵႂႃႇပဵၼ်ပွၵ်ႈပဵၼ်ၵမ်း။ ၵွပ်ႈပိူဝ်ႈၼၼ် ပေႃးဝၢင်းလႆႈတၢင်းၼွၵ်ႈ လွင်ႈတၢင်းဢၼ်ၸႂ်တိတ်းၸႂ်ၸပ်းၸႂ်ပႅတ်ႈယဝ်ႉၼႆၸိုင် ႁဝ်းလူဝ်ႇႁတ်းဝၢင်းတၢင်းၼႂ်း။ ဝၢင်းတၢင်းၼႂ်းတႄႉၵေႃႈ မီးဢၼ်လဵဝ်ၵူၺ်း။ ၸင်ႇဝႃႈ မၼ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵလူင်ၼႆႉ ပဵၼ်တူဝ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇၼႆႉ ႁၵ်ႉၼႃႇလိူဝ်သေပိူၼ်ႈတင်းသဵင်ႈဢႃႈ။ ဢၼ်ႁၵ်ႉပိူၼ်ႈၼႆႉ မၼ်းပဵၼ်ဢၼ်လႅၼ်ၵူၺ်း။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းလိူဝ်ဢူၵ်းလိူဝ်ၸႂ်မႃးတႄႉတႄႉ ပိူၼ်ႈၼႆႉ မၼ်းႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉဢႃႈ။ မီးသင်ၵေႃႈ ပေႃးလိုမ်းပႅတ်ႈသဵင်ႈသဵင်ႈဢႃႈ။ မီးႁိူၼ်းၵေႃႈ ပေႃးလိုမ်းႁိူၼ်းဢႃႈ။ မီးလုၵ်ႈၵေႃႈ ပေႃးလိုမ်းလုၵ်ႈဢႃႈ။ မီးၽူဝ်ၵေႃႈ ပေႃးလိုမ်းၽူဝ်၊ မီးမေးၵေႃႈ ပေႃးလိုမ်းမေးဢႃႈ။ မီးဢုတ်ႉၸႃႇၶူဝ်းၶွင်ယႂ်ႇၼႃႇၵေႃႈ ပေႃးလိုမ်းသဵင်ႈသဵင်ႈဢႃႈဝႃႈ။ ပေႃးမၼ်းလိူဝ်ဢူၵ်းလိူဝ်ၸႂ်မႃးတႄႉ မၼ်းၶုၵ်းၸႂ်လႆႈဢႃႈ။ ဢၼ်မၼ်းလိုမ်းၼႆႉ တီႈမၼ်းၸဵပ်းယူႇမိူဝ်ႈလဵဝ် တီႈမၼ်းၵႅၼ်ႇယူႇမိူဝ်ႈလဵဝ် တီႈမၼ်းသႅပ်ႇယူႇမိူဝ်ႈလဵဝ်ၼႆႉ တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ တီႈမၼ်းၽုတ်းပေႃႇယူႇတီႈၼႂ်းတူဝ်ၼႆႉ ဢၼ်ၼႆႉ မၼ်းဢမ်ႇၸၢင်ႈလိုမ်းၵႂႃႇတၢင်းလႂ်၊ မၼ်းတိုၼ်းမီးယူႇပဵၼ်ယူႇၼႆႉ။ ၵေႃႈၼႆ သမ်ႉတေလႆႈႁဵတ်းႁိုဝ်လႃႇ၊ တီႈမၼ်းမီးယူႇပဵၼ်ယူႇၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး။ ပေႃးမၼ်းပဵၼ်ၶွင်ၵဝ်တႄႉၵေႃႈ ယႃႇပေမၼ်းၸဵပ်းၵူၼ်ႉၶိုင်မွႆႈၵႅၼ်ႇ၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ မၼ်းၸင်ႇလႆႈၸဵပ်း ၸင်ႇလႆႈမွႆႈ ၸင်ႇလႆႈၵႅၼ်ႇ။ ပေႃးႁဝ်းဝူၼ်ႉလႆႈၸပ်းၸပ်းၼႆၵေႃႈ မၼ်းၵေႃႈႁၢႆၵႂႃႇၼင်ႇၵဝ်ႇ။ ပေႃးမၼ်းပဵၼ်မႃး ပေႃးႁဝ်းဝူၼ်ႉၵႂႃႇ ႁၢႆပႅတ်ႈ၊ သမ်ႉပေႃႇမႃးထႅင်ႈ ပေႃးဝူၼ်ႉၸပ်း ႁၢႆပႅတ်ႈ။ ၵူၺ်းၵႃႈ ယိင်ႈယူႇၵေႃႈ ယိင်ႈႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ၊ ႁဝ်းၵေႃႈ သမ်ႉဝူၼ်ႉတၼ်းမၼ်း ဝူၼ်ႉတၼ်းမၼ်းယူႇတိၵ်းတိၵ်း။ ပေႃးမၼ်းမီးတၢင်ႇၸိူဝ်ႉတၢင်ႇလွင်ႈ မႃးယႃႉ မႃးၵဝ်း မႃးၼိတ်ႈ မႃးၸၢၵ်ႈၼႆၸိုင် မၼ်းၵေႃႈၵႂႃႇလႆႈတိၵ်းတိၵ်းၵႃႈသႅင်ႇ မိူၼ်ႁဝ်းၶိုၼ်ႈလွႆဢႃႈ။ မၼ်းၶိုၼ်ႈလွႆၸၼ်ႉၼႆႉ မၼ်းၵွႆႈၵွႆႈၶိုၼ်ႈႁႃ ၶိုၼ်ႈႁႃ ႁိူဝ်ႉၵေႃႈႁိူဝ်ႉၵူၺ်းၼင်ႇၵဝ်ႇ၊ ၶၢၼ်ၸႂ်ၵေႃႈၶၢၼ်ၸႂ်ယူႇၵူၺ်းၼင်ႇၵဝ်ႇ၊ ၵူၺ်းၵႃႈ ၵွႆႈၵွႆႈၶိုၼ်ႈႁႃ ၶိုၼ်ႈႁႃ ၶိုၼ်ႈႁႃ လွႆးလွႆး။ ယိင်ႈၶိုၼ်ႈၵေႃႈယိင်ႈထိူင်း ထိူင်း ထိူင်း၊ ၵူၺ်းၵႃႈထိူင်းၵေႃႈ မၼ်းလူဝ်ႇထိုင်ၼၼ်ႉၼႃႇ။ ပေႃးမၼ်းထိုင်ယဝ်ႉၵေႃႈ သၢမ်းသႃႇဢဝ် ၶွင်ၼၵ်းတီႈႁဝ်းဝႅၵ်ႇဝႆႉၼၼ်ႉ မၼ်းၵေႃႈဝၢင်းဢဝ် သၢမ်းသႃႇ ၵတ်းယဵၼ်ဢဝ်။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ၊ မိူဝ်ႈႁူဝ်ငဝ်ႈပိုင်းမၼ်းတႄႉၵေႃႈ ၶႂ်ႈယၢပ်ႇဢိတ်းဢိတ်း ၶႂ်ႈၶိုၼ်ႈယၢပ်ႇဢိတ်းဢိတ်း၊ ပေႃးမၼ်းၶိုၼ်ႈၵႂႃႇထိုင်ယဝ်ႉၵေႃႈ ၵတ်းယဵၼ်ဢႃႈ။ လွင်ႈတၢင်းတြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းလူဝ်ႇႁတ်းၸုၼ်ႉ ၼႂ်းတူဝ်တီႈမၼ်းမီးယူႇပဵၼ်ယူႇ၊ ပေႃးဝူၼ်ႉၸပ်းၸပ်းဢဝ်ၼႆၸိုင် မၼ်းၵွႆႈၵွႆႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇ။ ၵေႃႈၼႆ တႃႇဢၼ်တီႈ ၸုၼ်ႉယၢပ်ႇလိူဝ်တူဝ်ၼၼ်ႉ သမ်ႉပဵၼ်သင်ၼႆ ပဵၼ်ၸႂ်ဢႃႈ။ ၸုၼ်ႉယၢပ်ႇလိူဝ်တူဝ်ၼၼ်ႉ ၵွပ်ႈပိူဝ်ႈၸႂ်ၼႆႉ ႁဝ်းႁၵ်ႉၼႃႇလိူဝ်ပိူၼ်ႈဢႃႈ၊ ႁဝ်းတိုၼ်းဢမ်ႇၶႂ်ႈတၢႆ၊ ႁဝ်းတိုၼ်းဢမ်ႇၶႂ်ႈႁႂ်ႈပဵၼ်သင်၊ ၶႂ်ႈႁႂ်ႈမၼ်းယူႇဢသၢၵ်ႈယိုၼ်းယၢဝ်း၊ ၶႂ်ႈႁႂ်ႈမၼ်းယူႇထႃႇဝရၵႂႃႇၼႃႇ ပေႃးပဵၼ်လႆႈ။ ပေႃးႁဝ်းဢမ်ႇထဝ်ႈဢမ်ႇၵႄႇတႄႉ ႁဝ်းၶႂ်ႈႁႂ်ႈမၼ်းယူႇၵႂႃႇၸိူင်ႉၼႆဢႃႈ၊ ဢမ်ႇၶႂ်ႈတၢႆဢႃႈ။ ၵွပ်ႈပိူဝ်ႈမၼ်းဢမ်ႇပဵၼ်လႆႈဢႃႈ။ မၼ်းၵေႃႈတိုၼ်းတေပိူင်ႈ တေလႅၵ်ႈလၢႆႈၶၢႆႉၵႂႃႇ တီႈတီႈဢသႂ်ၼႆႉ။ ပေႃးထိုင်တီႈထိုင်တၢင်းမၼ်းမႃးၵေႃႈ ၵႃႈၵႃႈတေလႆႈပုတ်း ၵႃႈၵႃႈတေလႆႈၶၢတ်ႇ တေႁႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးသင်ၽွင်ႈလႃႇ တီႈမိူၼ်ဢူၵ်းမိူၼ်ၸႂ်ႁဝ်း တီႈဢၼ်ႁဝ်းဝူၼ်ႉ ဢၼ်ၶႂ်ႈလႆႈၶႂ်ႈပဵၼ်ၼႆႉ ၸွင်ႇမၼ်းပဵၼ်တႄႉ ဢမ်ႇပဵၼ်ၼႃႇ။ ပေႃးဢမ်ႇပဵၼ်ၵေႃႈ ၸႂ်ၼႆႉ ဢမ်ႇၸၢင်ႈၵႂႃႇၵိူဝ်းလီလႆႈ ဢမ်ႇၸၢင်ႈပဵၼ်တီႈပိုင်ႈဢိင်လႆႈ။ ဢမ်ႇၸၢင်ႈဢဝ်ဢသၢၵ်ႈႁဝ်းၵႂႃႇၽၢၵ်ႇဝႆႉၵပ်းမၼ်းလႆႈ ၸႂ်တူဝ်ၼႆႉၼႆႉ။ ပေႃးႁူႉႁၼ်တၼ်းၸွမ်းမၼ်းၸိူင်ႉၼၼ်ယဝ်ႉၼႆၵေႃႈ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆႉ။ ၸႂ်ဢၼ်ဝႃႈၼႆႉ တၢႆၵေႃႈတိူင်းမၼ်းလူး၊ မၼ်းဢမ်ႇမီးသင် ဢမ်ႇမီးၽွၼ်းလီသင်တႄႉ၊ ၵုမ်ႇၵႃႈႁပ်ႉတူဝ်ၵူဝ်တၢႆဢဝ်တႄႉၵေႃႈ ဢမ်ႇသၢင်ႇထုၵ်ႇ။ ၶွင်ႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ဢၼ်ထွတ်ႈဢၼ်မျၢတ်ႈ၊ ၽြႃးပဵၼ်ၸဝ်ႈၵူႈသူႇသူႇ ၸဝ်ႈသင် ရႁၼ်းတႃႇၶဝ်ၵူႈသူႇသူႇ ဢၵ်ႉၵသႃႇဝၵ မႁႃႇသႃႇဝၵ ပၵတိသႃႇဝၵ ပၸ်ႉၸေႇၵပုတ်ႉထၶဝ်ၸဝ်ႈ ဢရိယႃႇၶဝ်ၸဝ်ႈၼႆႉၵေႃႈ ပိူၼ်ႈၵေႃႈယင်းႁတ်းၸုၼ်ႉလႆႈယူႇၵေႃႈ ပေႃးမၼ်းလီမျၢတ်ႈတႄႉၵေႃႈ ပိူၼ်ႈႁတ်းၸုၼ်ႉယဝ်ႉၼႆ။ ၵွပ်ႈပိူဝ်ႈမၼ်းလီမျၢတ်ႈၼၼ်ႉလႄႈ ပိူၼ်ႈပျေႃႇမူၼ်ႈပေႃးတၢၼ်ႇၼၼ်ႉၼႆ ပိူၼ်ႈယင်းၸုၼ်ႉလႆႈဝၢင်းလႆႈတႄႉ ႁဝ်းသမ်ႉၵႃႈႁိုဝ်လႃႇ၊ ႁဝ်းသမ်ႉၸႂ်ႈဝႃႈမီးသင်တႄႉ ၸႂ်ႈပျေႃႇမူၼ်ႈပိူၼ်ႈတႄႉ။ ပိူၼ်ႈယင်းပဵၼ်ၸဝ်ႈ ပိူၼ်ႈယင်းပဵၼ်ၶုၼ် ပဵၼ်ၶုၼ်ဢုလုၵ်ႈၵမ်ႇၽႃႇ တေဝႃႈဢမ်ႇႁၢင်ႈလီၵေႃႈ ဢမ်ႇႁၢင်ႈလီ၊ တေဝႃႈယင်းမိူၼ်ၸႂ် ဢမ်ႇမိူၼ်ၸႂ် ၵူႈၸိူဝ်ႉၵူႈလွင်ႈ ပိူၼ်ႈၵေႃႈဢမ်ႇတုၵ်ႉၶသင်ၼႆ။ ပိူၼ်ႈယင်းၸုၼ်ႉလႆႈဝၢင်းလႆႈယူႇၼႆ ၵဝ်ၵေႃႈယင်းပဵၼ်သင်လူးၼႆ ၵေႃႈႁဝ်းၵေႃႈတေဢဝ်ယင်းတၢင်ႇၸိူဝ်ႉတၢင်ႇလွင်ႈ တႅၵ်ႈၼိူင်းဢဝ်ၼႆၵေႃႈ ႁဝ်းၵေႃႈတေမီးလွင်ႈတၢင်းႁတ်းမႃး။ ၵွပ်ႈပိူဝ်ႈၼၼ်ၼႃႇ တႃႇတေၸုၼ်ႉယၢပ်ႇၼႆႉပဵၼ်တူဝ်၊ တႃႇတေၸုၼ်ႉယၢပ်ႇလႆႈတူဝ် မၼ်းပဵၼ်ၸႂ်၊ တႃႇတေၸုၼ်ႉယၢပ်ႇလိူဝ်ၸႂ် မၼ်းပဵၼ်ၸဵပ်း။ ပေႃးမိူဝ်ႈမၼ်းႁၼ်တူဝ်ယူႇ လႆႈဝႃႈတြႃးတႄႉ မၼ်းၵေႃႈၵိူတ်ႇၶိုၼ်ႈတီႈတူဝ်ၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈ ၶႂ်ႈပဵၼ်ၵေႃႈ တေပဵၼ်ၵႂႃႇတီႈတူဝ်။ ၵူၺ်းၵႃႈ ၼႂ်းတူဝ်လႄႈ ၼႂ်းဝိၺ်ႇၺၢၼ်ႇလႄႈ ဝေႇတၼႃႇၼႆႉ မၼ်းတိုတ်ႉမႃးတီႈလဵဝ်ၵၼ်တိၵ်းတိၵ်းဢႃႈ။ ၵူၺ်းၵႃႈ ပေႃးမၼ်းမႃးတီႈၸႂ်ၼႆၵေႃႈ လွင်ႈတူဝ်လႄႈ လွင်ႈဝေႇတၼႃႇ သမ်ႉမႃးယူႇတီႈၸႂ်။ ပေႃးမၼ်းမႃးတီႈၸဵပ်းၼႆၵေႃႈ လွင်ႈတူဝ်လႄႈၸႂ် သမ်ႉမႃးယူႇတီႈၸဵပ်း။ မိူၼ်ၼင်ႇ မႁႃႇသတိပထၢၼ်ႇၼၼ်ႉၼႃႇ ပေႃးႁဝ်းယၵ်ႉတူၺ်းတူဝ် တီႈဢၼ်မၼ်းပဵၼ်ယူႇ မီးယူႇ ၸဵပ်းၵႅၼ်ႇတူင်ႉတွတ်ႇၼႆႉယူႇၼၼ်ႉ မၼ်းပဵၼ် ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ဢၼ်ႁူႉၸဵပ်းၼႆႉ ပဵၼ် ၸေႇတႃႇၼုပသ်သၼႃႇ ပတိပထၢၼ်ႇ။ ဢၼ်ႁပ်ႉဢဝ်ၸဵပ်းၼၼ်ႉ ပဵၼ် ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ဢၼ်ဝၢင်းတူဝ်လႆႈၼၼ်ႉ ပဵၼ် ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ လႆႈဝႃႈ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇၵေႃႈ မၼ်းႁူႉၵူဝ်ပဵၼ်တင်းသီႇဢၼ်။ ၼႂ်းၸိတ်ႉတၼၼ်ႉၵေႃႈ မိူၼ်ၼင်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင်လႄႈ ႁူႉၸဵပ်းႁူႉသႅပ်ႇၼၼ်ႉ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ရုပ်ႈၼၼ်ႉၼႃႇ၊ ပိုင်ႈဢိင်လိူဝ်သေ ၵႃႇယ မၼ်းၸင်ႇတေႁူႉၸဵပ်း။ ၼႂ်းၸိတ်ႉတၼုပတ်ႉသၼႃႇ သတိပထၢၼ်ႇၼႆႉၵေႃႈ တေလႆႈပိုင်ႈဢိင်ၵႃႇယ တေလႆႈပိုင်ႈဢိင်ဝေႇတၼႃႇ မၼ်းၸင်ႇတေၵိူတ်ႇပဵၼ်ထမ်ႇမလႆႈ။ ၼႂ်းၸဵပ်းၼၼ်ႉ ၸဵပ်းၼၼ်ႉပဵၼ်သင်ၼႃႇ၊ ၸဵပ်းၼၼ်ႉပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၸဵပ်းၼႆႉ မၼ်းၵိူတ်ႇၶိုၼ်ႈမႃး ၵွပ်ႈပိူဝ်ႈမီးရုပ်ႈၼၢမ်ႇ။ ဢၼ်ရုပ်ႈၼႆႉ ပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ဢၼ်ၼၢမ်ႇၼႆႉ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ဢၼ်ၸဵပ်းၼႆႉ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ဢၼ်မေႃဝၢင်းၸဵပ်းလႆႈၼႆႉ ပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်မႁႃႇသတိပထၢၼ်ႇၵေႃႈ မၼ်းယဝ်ႉတႄႉဝႃႈ ႁဝ်းမေႃဝူၼ်ႉ မေႃယၵ်ႉ မေႃတူၺ်း ဢၼ်ဝႃႈမၼ်းပဵၼ်တြႃးၼႆႉ မၼ်းမီးၼၼ်ႉၼႃႇ။ ပေႃးႁဝ်းမႃးၸႅၵ်ႇၽႄလႆႈ ဢဝ်မႃးလႆႈ ဢဝ်မႃးၶဝ်ႈၵၼ်လႆႈသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းၸဵပ်းမႃးယဝ်ႉ တူဝ်ၼႆႉမီးတီႈလႂ်ၵေႃႈဢမ်ႇႁူႉ ၸႂ်ၼႆႉမီးၵေႃႈတီႈလႂ်ၵေႃႈဢမ်ႇႁူႉ ႁူႉသိုၵ်းဝႃႈမၼ်းၸဵပ်းၵႂႃႇတင်းသဵင်ႈ တၢင်းဢွၵ်ႇၵေႃႈၸဵပ်း တၢင်းႁႃႈႁွင်ႇၵေႃႈၸဵပ်း တၢင်းၸၢၼ်းၵေႃႈၸဵပ်း တၢင်းတူၵ်းၵေႃႈၸဵပ်း ႁဵတ်းၸိူင်ႉၵေႃႈလၢႆး ၸဵပ်းၵႂႃႇသဵင်ႈသဵင်ႈၼႆႉ ဢၼ်ၼၼ်ႉၼႃႇ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼၼ်ႉၼႃႇ ပဵၼ်ဢၼုလေႃးမၺၢၼ်ႇ။ ဢၼ်ၼၼ်ႉၼႃႇ တူဝ်လႄႈၸႂ်ၼၼ်ႉ မၼ်းလူဝ်ႇၵႂႃႇသေၶၢဝ်းသေၶိင်ႇလႄႈ ၵႂႃႇတူၺ်းဢဝ်ဢႃႈ၊ မၼ်းလူဝ်ႇတူၺ်းၸဵပ်းဢၼ်လဵဝ်ဢႃႈ ၵမ်းၼၼ်ႉၼႃႇ။ ၸဵပ်းၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၸဵပ်းၼႆႉ ဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လပ်းၼေႃႈ။ ပေႃးတူၺ်းၶဝ်ႈၵႂႃႇလီလီ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ဢၼ်ၼႆႉၵေႃႈ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆၵေႃႈ ၵွပ်ႈပိူဝ်ႈမၼ်းၸမ်မႃးဝႃႈ ပေႃးဝႃႈမၼ်းႁၼ်ၸဵပ်းၵႂႃႇသဵင်ႈသဵင်ႈၼႆႉ ႁၼ်တူဝ်ႁၼ်ၸႂ်ၼႆႉ မၼ်းၽၢၼ်ႇတူဝ်ၽၢၼ်ႇၸႂ်မႃးယဝ်ႉၼႃႇ။ ပေႃးပဵၼ်ၼၼ်ၼႆ ႁႅင်းမၼ်းတေလူမ်းပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ပေႃးလူမ်းပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ပေႃးမၼ်းၶႂ်ႈၵႂႃႇၵေႃႈ မၼ်းတေၵႂႃႇ၊ ၶႂ်ႈပုတ်းၵေႃႈ မၼ်းတေပုတ်း၊ မၼ်းၶႂ်ႈလူႉၵေႃႈ မၼ်းတေလူႉၵႂႃႇ မိူၼ်ၼၼ်။ ဢၼ်ၼႆႉ မၼ်းႁၼ်ဢတ်ႉတၼၼ်ႉၼႆႉ၊ ဢတ်ႉတဝႃႈပဵၼ်တူဝ်ၵဝ်၊ ဢတ်ႉတဝႃႈပဵၼ်ၸႂ်ၵဝ်၊ ဢတ်ႉတဝႃႈပဵၼ်ၸဵပ်းၵဝ်ၼၼ်ႉၼႃႇ၊ မၼ်းႁၼ်ငဝ်ႈ ႁူဝ်သိုၵ်းလူင်မၼ်းယဝ်ႉဢႃႈ။ မၼ်းလူဝ်ႇၵႂႃႇသေၶိင်ႇသေၶၢဝ်းသေယၢမ်းၼႆၵႂႃႇ လႅၼ်ႈၽၼ်းတႅင်း လႅၼ်ႈတေႃႇသူႈၸွမ်းလုၵ်ႈၼွင်ႉတပႄးမၼ်းဢႃႈ။ ၵႂႃႇၽၼ်းတႅင်းလုၵ်ႈၼွင်ႉတပႄးမၼ်း ၸိူဝ်းၵေႃႈ မၼ်းပေႉမၼ်းလႆႈ ၶွင်ဝႃႈငဝ်ႈမၼ်းယင်းပႆႇပေႃႇမႃးတိူၼ်းဢႃႈ၊ ငဝ်ႈမၼ်းယင်းယူႇတၢင်းလင် ဢၼ်ၼႆႉသင်ႇၵၢၼ်ယူႇၼႃႇ။ ငဝ်ႈမၼ်းပႆႇၵွႆတိူဝ်ႉတႄႉၵေႃႈ မၼ်းၵေႃႈ မၼ်းၶၢမ်ႇလႆႈဢႃႈ။ ႁဝ်းဢဝ်တၢႆပဵၼ်ပၢၵ်ႇပဵၼ်ႁဵင်ၼႆၵေႃႈ မၼ်းတိုၵ်ႉတေသၢင်ႈၵိူတ်ႇၶိုၼ်ႈမႃး ထႅင်ႈပဵၼ်မိုၼ်ႇပဵၼ်သႅၼ်ထႅင်ႈဢႃႈ၊ မၼ်းတေၵိုၼ်းမႃးတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ႁဝ်းဢမ်ႇဢဝ်ႁူဝ်ငဝ်ႈမၼ်း ဢမ်ႇဢဝ်ႁဵတ်ႇႁၢၵ်ႈငဝ်ႈ တီႈဢၼ်မၼ်းသင်ႇမႃးၼၼ်ႉ ၵွႆပႅတ်ႈၼႆၸိုင်ၼႆႉ မၼ်းတိုၵ်ႉတေမႃးတိၵ်းတိၵ်းဢႃႈ ၽွၼ်းမၼ်းၼႃႇ။ ၸင်ႇဝႃႈ ယႃႇပေမုင်ႈမွင်းသူးတွင်း ၶႂ်ႈႁႂ်ႈၸဵပ်းႁၢႆ ၶႂ်ႈႁႂ်ႈတုၵ်ႉၶႁၢႆ။ ဢၼ်ႁဝ်းလူဝ်ႇတေႃႇသူႈၸွမ်းမၼ်းၼႆႉ ဢၼ်ၵႃႈႁဝ်းၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်ၼႆႉ ပဵၼ်တၢင်းႁၼ်ၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိ ၼႂ်းတူဝ်တၢင်းႁၼ်ၽိတ်းၼႆႉ။ မိတ်ႉသႃႇသင်ႇၵပ်ႉပၵေႃႈ ဝူၼ်ႉၽိတ်းၼိုင်ပၼ် ၽိုၼ်ႉပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃမိုၼ်းတႃလႄႈ မွင်းၶိင်ႇမွင်းၶၢဝ်းမွင်းယၢမ်းလႄႈ ဢၼ်ၼႆႉ တၢင်းဝူၼ်ႉၽိတ်း သွင်ဢၼ်ၼႆႉ ႁဵတ်းၵၢၼ် လွင်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ ယူႇတၢင်းလင်လႄႈ ႁဵတ်းၵၢၼ်။ ႁဝ်းသမ်ႉတေဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ သမ်ႇမႃႇသင်ႇၵပ်ႉပ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း၊ တၢႆမီးသွင်တၢႆ၊ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼႆ ဝႆႉၸႂ်ႁတ်းႁတ်းၸိူင်ႉၼႆၵေႃႈ မၼ်းၸၢင်ႈႁဵတ်းၸိူင်ႉႁိုဝ်။ ပေႃးပဵၼ်ၼၼ်တႄႉ ၵႃႈၵႃႈလႆႈၵွႆပႅတ်ႈ ၵႃႈၵႃႈလႆႈလူႉပႅတ်ႈ ၵႃႈၵႃႈလႆႈၶၢတ်ႇပႅတ်ႈဢႃႈ။ ပေႃးႁဝ်းႁိုၵ်းတေႃႇသူႈမၼ်းၵေႃႈ မၼ်းလႆႈၵၢၼ်ႉႁဝ်း မိူၼ်ၵူၼ်းသူပ်းမူၺ်း မိူၼ်ၵူၼ်းတီမူၺ်းၼၼ်ႉၼႃႇၼေႃႈ။ ပေႃးမၼ်းယၢၼ်းၼိုင်ႈတေႃႇၼိုင်ႈယဝ်ႉၵေႃႈ မၼ်းၵၢၼ်ႉၵေႃႈ ႁဝ်းၵၢၼ်ႉၼၼ်ႉၼႃႇ။ ပေႃးယၢၼ်းၼမ်ၼႆ ႁဝ်းတိုၼ်းၵၢၼ်ႉၼႃႇ၊ ႁဝ်းဢမ်ႇပေႉမၼ်းလႆႈ။ ပေႃးမၼ်းမႃးပဵၼ်မူႇပဵၼ်ၸုမ်းၼႆ တီႈတႄႉၵေႃႈ ႁဝ်းလူဝ်ႇတေႃႇသူႈၵေႃႉလဵဝ်ဝႆႉၼင်ႇၵဝ်ႇ။ မိူၼ်ၵူၼ်းတီမူၺ်း ၵူၼ်းတေႃႇသူႈၵၼ်ၼႃႇ။ ပေႃးႁဝ်းဢမ်ႇဝၢင်းမၼ်းၵေႃႈ မၼ်းဝၢင်းႁဝ်းဢႃႈ။ ပေႃးမၼ်းတွႆႇႁဝ်းၵေႃႈ ပေႃးႁဝ်းဢမ်ႇတွႆႇမၼ်း မၼ်းတေတွႆႇႁဝ်းဢႃႈ။ ပေႃးထိုင်မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆ ဢၼ်ႁဝ်းႁဵတ်းမႃးၼႆႉ မၼ်းတေႁူႉဢၵျူဝ်းမၼ်းမႃး။ ပေႃးမၼ်းထိုင်တီႈသုတ်းမႃးၼႆ ဢေႃႈ ပေႃးၵဝ်ဢမ်ႇတေႃႇသူႈၸွမ်းမၼ်းၼႆ ၵဝ်တေတၢႆယွၼ်ႉမၼ်းၼႆ မၼ်းတေႁႅမ်ၵဝ်တၢႆလႃႈ မၼ်းတေႁႅမ်ၵဝ် မၼ်းတေပေႃႉတေထုပ်ႉၵဝ်ၵႂႃႇ ၵဝ်ဢမ်ႇၸၢင်ႈႁဵတ်းႁိုဝ် ၵဝ်လူဝ်ႇၶိုၼ်းလႆႈတေႃႇသူႈမၼ်း တေႃႇထိုင်ပေႃးသုတ်းၵမ်လင်းၸဝ်ႈၵဝ်ႇ။ ပဵၼ်ႁိုဝ်ၵေႃႈပဵၼ်ဢႃႈ။ မိူဝ်ႈယင်းတိုၵ်ႉမီးၶႃမီးမိုဝ်း မိူဝ်ႈယင်းတိုၵ်ႉဝႆႉဝၢင်းၸႂ်လႆႈ ယင်းတိုၵ်ႉမီးႁူဝ်ၸႂ် မိူဝ်ႈယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈလႄႈဢွၵ်ႇၼႆတႄႉၵေႃႈ ပဵၼ်ႁိုဝ်ၵေႃႈ ၵဝ်တေတေႃႇသူႈၸွမ်းမၼ်း ၵဝ်တေဝၢင်းမၼ်းႁႂ်ႈလႆႈ ၵဝ်တေလႆႈယိူၼ်ႉမၼ်းႁႂ်ႈလႆႈ။ ၵၢၼ်ဝၢင်းၼႆႉ မၼ်းလူဝ်ႇယိူၼ်ႉၼႃႇၼေႃႈ။ ၵူၺ်းၵႃႈ ၼႂ်းလိုၵ်ႉလိုၵ်ႉတႄႉ မၼ်းလူဝ်ႇတေႃႇသူႈၼၼ်ႉၼႃႇ၊ တေႃႇသူႈဢတ်ႉတၼၼ်ႉၼႃႇ၊ တေႃႇသူႈဢတ်ႉတ ပဵၼ်ဢၼတ်ႉတၼၼ်ႉၼႃႇ မၼ်းၸင်ႇတေဢွင်ႇပေႉမၼ်းလႆႈ။ ပေႃးပဵၼ်ၼၼ်မႃးတႄႉၼႆၵေႃႈ ပိူင်လူင်မၼ်းတႄႉၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးဝႃႈပွႆႇၽႃႈဝၢင်းပႅတ်ႈ ၵူႈဢၸိူဝ်ႉၵူႈသၢမ်သႅၼ်းပိူင် တီႈဢၼ်မၼ်းယႃႉမၼ်းၼိတ်ႉမၼ်းၸၢပ်ႈမၼ်းၵဝ်းႁဝ်းၼၼ်ႉ ပေႃးႁူႉလွၵ်းလၢႆးမၼ်းတႄႉၵေႃႈ မၼ်းၵေႃႈတေၶဝ်ႈဝႆးၼၼ်ႉၼႃႇ။ ပေႃးဢမ်ႇႁူႉလွၵ်းလၢႆးမၼ်းၼႆၵေႃႈ မၼ်းတိုဝ်ႉၸၼ်ၵႂႃႇတၢင်းၼွၵ်ႈတိၵ်းတိၵ်း၊ ဢတ်ႉတၼွၵ်ႈၼႆႉ မၼ်းယႃႉႁဝ်းတိၵ်းတိၵ်း။ ပေႃးႁူႉလၢႆးမၼ်းၼႆၵေႃႈ မၼ်းလူဝ်ႇတူၺ်းဢတ်ႉတၼႂ်းဢၼ်ၼိုင်ႈဢၼ်လဵဝ်ၵၼ်၊ မၼ်းလူဝ်ႇတူၺ်းၵဝ်ဢၼ်လဵဝ်၊ လူဝ်ႇတႅပ်းတတ်းသဵၼ်ႈၸႂ်ၵဝ်ဢၼ်လဵဝ်၊ ဢမ်ႇမီးၽႂ်လိူတ်ႇလွၼ်ႉၸွမ်းႁဝ်း၊ ဢမ်ႇမီးၽႂ်မႆႈၸႂ်ၸွမ်းႁဝ်း၊ ဢမ်ႇမီးၽႂ်လိူတ်ႇၽႂ်ႁွၼ်ႉ၊ ဢမ်ႇမီးၽႂ်မႆႈ၊ ႁဝ်းၵေႃႈဢမ်ႇမႆႈပိူၼ်ႈ ပိူၼ်ႈၵေႃႈဢမ်ႇမႆႈႁဝ်းၼႆႉ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ တူဝ်ၸဝ်ႈၵဝ်ႇ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ထိုင်မိူဝ်ႈၼၼ်ႉမႃး ၵူႈၵေႃႉတေႁူႉၵၼ်ၵူႈၵေႃႉ။ ၵမ်းလိုၼ်းသုတ်းမႃးၼႆႉ ဢမ်ႇၸၢင်ႈပိုင်ႈဢိင်ၽႂ်လႆႈတႄႉ၊ ပဵၼ်သင်မႃးၵေႃႈ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈမႃးလူး၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵႃႈၵႃႈ တေလႆႈပိုင်ႈဢိင်ၸဝ်ႈၵဝ်ႇဝႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ဢမ်ႇၸၢင်ႈလၢတ်ႈၽႂ် ဢမ်ႇၸၢင်ႈႁႂ်ႈၽႂ်မႃးၸွႆႈ။ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၵွပ်ႈၼင်ႇတီႈႁွင်ႉတီႈသၼ်ႇ တီႈၼိုင်ႈတီႈတူင်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃးတြႃးမၼ်းထိုင်မႃးၼႆႉ မၼ်းႁတ်းမႃးၵေႃႈ ၵႃႈၵႃႈတေလႆႈယွမ်း၊ ဢဝ်ဝႃႈယွမ်းၸမ်ၼူၼ်းၼႆဝႃႇ ၵႃႈၵႃႈတေလႆႈယွမ်းဢႃႈ။ ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ၵဝ်ဝႃႈ ယွမ်းမၼ်းဝႃႈၼၼ် ယွမ်းတႃႇတေ ယွမ်းၽႃႈဝၢင်းတူဝ်ဝၢင်းၸႂ် ဝႃႈၵူႈၸိူဝ်ႉၵူႈလွင်ႈ တီႈဢၼ်ႁဝ်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းတႄႉ ဢမ်ႇၸႂ်ႈႁဝ်းတႄႉ၊ ယွမ်းမႃႇၼ ယွမ်းတေႃးသ ယွမ်းလေႃးၽ ယွမ်းဢတ်ႉတတၼ်ႇႁႃႇၵိလေႇသႃႇ ယွမ်းလေႃးၽ ႁဝ်းဝႃႈယွမ်း။ ဢမ်ႇၸႂ်ႈဝႃႈယွမ်းၼႆလႄႈ ၵၢၼ်မၼ်းပႅတ်ႈၼႆႉ ယွမ်းမၼ်းပႅတ်ႈဢႃႈ ၵေႃႈၼင်ႇဢဝ်ဝႃႈ ဢမ်ႇၸႂ်ႈၼႃႇ။ ၵဝ်တေၽိုၼ်ႉဢဝ်လႄႈ ယွမ်းဢမ်ႇၸႂ်ႈ၊ ၵဝ်တေၼိုင်ဢဝ်ဝႃႈ ၵဝ်ဢမ်ႇထိုင်ဢဝ်ဝႃႈ 2 ၸူဝ်ႈမူင်းၵေႃႈ ယွမ်းဢၼ်ၼၼ်ႉၼႆႉၽိတ်း။ ယွမ်းမၼ်းဝႃႈၼႆ မၼ်းၶႂ်ႈမႃးၸိူင်ႉ မႃးလွၵ်းလၢႆးၸိူင်ႉၵေႃႈ ယွမ်းမၼ်း မၼ်းဢမ်ႇၸႂ်ႈၶွင်ႁဝ်းတႄႉယဝ်ႉ။ လေႃးၽတီႈမၼ်းမီးၵေႃႈ ဢမ်ႇဢဝ်ယဝ်ႉဝႃႈ ဢမ်ႇၶႂ်ႈလႆႈယဝ်ႉဝႃႈ၊ တေႃးသတီႈမၼ်းမီးၵေႃႈ ဢမ်ႇၶႂ်ႈၵႂႃႇၸႂ်လမ်ႁင်းၽႂ် ဢမ်ႇလူဝ်ႇၵႂႃႇမီးတေႃးသ ဢမ်ႇၶႂ်ႈၵႂႃႇဝႃႈႁင်းၽႂ်ယဝ်ႉဝႃႈ။ ၼႆၵေႃႈ ႁဝ်းသမ်ႉႁဵတ်းၸိူင်ႉၼၼ်တိၵ်းတိၵ်းဢေႃႈ မိူဝ်ႈၼၼ်ႉမႃးၼႆၵေႃႈ ပေႃးဢတ်ႉတတိတ်ႉထိ ၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ဢၼတ်ႉတ ၽႃႇသပ်းတတ်းပႅတ်ႈယဝ်ႉၼႆၵေႃႈ ဢတ်ႉတမၼ်းတူၵ်းပႅတ်ႈ ဝိၸိၵိတ်ႉသႃႇတူၵ်းပႅတ်ႈ။ ပေႃးတူၵ်းပႅတ်ႈယဝ်ႉၼႆၵေႃႈ ပေႃးတူဝ်ဢတ်ႉတတိတ်ႉထိတူၵ်းပႅတ်ႈယဝ်ႉၼႆၵေႃႈ ဝေႇတၼႃႇၵေႃႈလူႉ၊ ဝေႇတၼႃႇလူႉယဝ်ႉၵေႃႈ ၸႂ်ဢၼ်တီႈမၼ်းတဵင်ႈယူႇၼႂ်းတူဝ်ႁဝ်းၼႆႉၵေႃႈ ၵိုတ်းပႅတ်ႈ။ ပေႃးပဵၼ်ၼၼ် ပေႃးႁဝ်းတိုၼ်ႇမႃးၵေႃႈ တေပဵၼ်ၵေႃႉမႂ်ႇ မိူၼ်ၵဝ်ႇဢႃႈ၊ ယူႇၼႂ်းၶၢပ်ႈၵဝ်ႇ ၵေႃႈၵႂႃႇပဵၼ်ၸႂ်မႂ်ႇ။ ဢၼ်ၼႆႉၵေႃႈ မၼ်းတေႁူႉလႆႈ ႁင်းၽႂ်ႁင်းမၼ်းၵေႃႈမီး ပေႃးႁဵတ်း ဢမ်ႇၸႂ်ႈဝႃႈ တၢႆယဝ်ႉၵွႆႈလႆႈ ဢမ်ႇၸႂ်ႈ၊ တၢႆယဝ်ႉၵွႆႈမႂ်ႇ ဢမ်ႇၸႂ်ႈ၊ ဢမ်ႇတၢႆၵေႃႈ မၼ်းတိုၼ်းမႂ်ႇဢႃႈ၊ မၼ်းလူဝ်ႇပဵၼ်ၵူၼ်းပၵတိၼၼ်ႉၼႃႇ။ ၵူၼ်းမေႃယိူၼ်ႉမေႃၵၼ်ႈ၊ ၵူၼ်းမေႃဢူတ်းဢဝ်၊ ၵူၼ်းမေႃၶၢမ်ႇမေႃၽၢၼ်လႆႈ လွင်ႈတၢင်းတုၵ်ႉၶ ယႃႇပိုတ်ႇၶၢၼ်ၸႂ်ၼႆႉ ၼႆႉဢႃႈ ပေႃးပဵၼ်ၵူၼ်းမႂ်ႇၵေႃႈလီဢႃႈ။ မၼ်းၵေႃႈလီလိူဝ်သေၵူၼ်းၵဝ်ႇဢႃႈ ၵမ်းၼႆႉ။ တူဝ်တႄႉမၼ်းၵဝ်ႇ ၵူၺ်းၵႃႈ ၸႂ်မၼ်းမႂ်ႇပႅတ်ႈဢႃႈ။ မၼ်းၵေႃႈလူဝ်ႇၽိုၵ်းၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းမီးတီႈၸႂ်လူးၼေႃႈ။ ႁဝ်းလူဝ်ႇမေႃဝႆႉဝၢင်းတီႈၸႂ်၊ ၸႂ်ဢၼ်ႁပ်ႉႁူႉၵူႈၸိူဝ်ႉၵူႈလွင်ႈၼၼ်ႉၼႃႇၼေႃႈ။ ၸႂ်ႈဝႃႈ ၸႂ်တီႈမၼ်းယူႇတီႈၼႃႈဢူၵ်းႁဝ်းၼႆႉ ဢမ်ႇၸႂ်ႈ။ ၸႂ်ဢၼ်ႁပ်ႉႁူႉၼႆႉ မၼ်းဢမ်ႇၸႂ်ႈယူႇတီႈၼၼ်ႈ၊ မၼ်းပဵၼ်ၼႃႇမထမ်းၼႃႇ။ ၸႂ်ဢၼ်တီႈႁပ်ႉႁူႉၵူႈၸိူဝ်ႉၵူႈလွင်ႈ ႁူႉသဵင် ႁူႉႁၢင်ႈ ႁူႉဢၢႆၼူမ် ႁူႉဢရသႃႇ ႁူႉၼႂ်းတူဝ်ၼႂ်းၸႂ်ၼႆႉ ၼၼ်ႉၼႃႇ မၼ်းပဵၼ်ၸႂ် ၸႂ်ႁူႉထၢတ်ႈႁူႉတူဝ်ၼၼ်ႉ ပဵၼ်ၸႂ်ၽသတူဝ်ၼၼ်ႉ ၸႂ်ႁပ်ႉႁူႉလႆႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်တူဝ်ၼၼ်ႉၼႃႇ။ ၼႆႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၵေႃႈ သင်ႇၶႃႇရ တီႈမၼ်းပဵၼ်ယူႇမီးယူႇၼႆႉၵေႃႈ မၼ်းတေပွတ်းလူင်း မၼ်းတေတပ်ႉပႅတ်ႈဢႃႈ ဢပႄႇသီႇၽုမိၼႃႇ။ ၼႆႉ မၼ်းပဵၼ်ပိူင်လူင် တီႈဢၼ်ႁဝ်းထုၵ်ႇႁႃး ၵူႈၵေႃႉ ထုၵ်ႇလီလႆႈ ထုၵ်ႇလီ တူဝ်တွၼ်း ထုၵ်ႇလီၽႄႈတိုၼ်း လွင်ႈတၢင်းၶတ်းၸႂ် လွင်ႈတၢင်းဝူၼ်ႉတၢင်းႁၼ်ႁဝ်းၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေမေႃပွႆႇၽႃႈဝၢင်းလႆႈ၊ မႃးတီႈတူဝ် ၼင်ႇႁိုဝ်ပေႃးၸုၼ်ႉတူဝ်လႆႈ၊ မႃးတီႈၸႂ် ၼင်ႇႁိုဝ်ပေႃးတေၸုၼ်ႉၸႂ်လႆႈ၊ မႃးတီႈၸဵပ်း ၼင်ႇႁိုဝ်ပေႃးတေၸုမ်ႉၸဵပ်းလႆႈ၊ ဝူၼ်ႉလွင်ႈပိူၼ်ႈ ၼင်ႇႁိုဝ်တေဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ၼင်ႇႁိုဝ်တေဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ၼင်ႇႁိုဝ်တေဢမ်ႇမီးႁဝ်း၊ ဝူၼ်ႉလွင်ႈၵဝ် ၼင်ႇႁိုဝ်တေဢမ်ႇမီးၵဝ် ၵေႃႈဢဝ်လွၵ်းလၢႆး တီႈဢၼ်ဝႃႈမႃးၼႆႉ ၸႂ်ႉၸၢမ်းတူၺ်း။ ဢၼ်ၼႆႉ မၼ်းၸၢင်ႈၵႂႃႇႁႃပႅတ်ႈတၢင်းၽိတ်းၽႂ်ဢႃႈ။ လႄႈဝႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ပေႃးပိုင်ႈဢိင်တူဝ်ၸဝ်ႈၵဝ်ႇၵေႃႈ တေလႆႈဢဝ်တြႃးၼၼ်ႉၼႃႇ တႃႇတေပိုင်ႈဢိင်လႆႈ။ ပေႃးဢမ်ႇမီးတြႃးၵေႃႈ သမ်ႉဢမ်ႇၸၢင်ႈပိုင်ႈၼင်ႇၵဝ်ႇ။ တေလႆႈဢဝ်တြႃး။ တြႃးၼၼ်ႉပဵၼ်သင်ၼႃႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢမ်ႇၸၢင်ႈၵႂႃႇဝၢင်းၶပ်းမၼ်းလႆႈ၊ ဢမ်ႇၸၢင်ႈၵႂႃႇၸီႉသင်ႇမၼ်းလႆႈ။ မၼ်းပဵၼ်ႁိုဝ်မီးႁိုဝ်မႃးႁိုဝ်ၼႆၵေႃႈ ၵူၺ်းၵႃႈ လွၵ်းလၢႆးတီႈဢၼ်ႁဝ်းဝႃႈမႃးၼၼ်ႉ ၼင်ႇႁိုဝ်မၼ်းပေႃးတေယမ်ယမ်ၼၼ်ႉ ပေႃးႁဝ်းၼင်ႈယဝ်ႉၼႆၵေႃႈ ႁဝ်းယႃႇပေၼိုင် ႁဝ်းယႃႇပေၽိုၼ်ႉ ႁဝ်းယႃႇပေတူင်ႉ ႁဝ်းယႃႇပေပေႉ ၶၢႆႉၵႂႃႇၶၢႆႉမႃး ယၢႆႈၵႂႃႇယၢႆႈမႃး မိူၼ်ႁဝ်းႁုင်ၶဝ်ႈၼၼ်ႉၼႃႇ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ။ လူဝ်ႇသူၼ်းမၼ်းလီလီ ၾႆးၼႆႉၼႃႇ ပေႃးတေၸဵဝ်းလုၵ်ႉ လူမ်းၼၼ်ႉ လူဝ်ႇထွင်ႇမၼ်းလီလီ။ ပေႃးၾႆးလုၵ်ႉၵေႃႈ လူမ်းႁႅင်းၾႆးလုၵ်ႉ ပေႃးၶဝ်ႈသုၵ်းၵေႃႈ ၼမ်ႉၵေႃႈႁႅင်ႈဢႃႈ။ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၸင်ႇတေလႆႈၵိၼ်ၶဝ်ႈသုၵ်း။ တေလႆႈပိုင်ႈဢိင် ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၸင်ႇတေလႆႈၵိၼ်ၼမ်ႉၽူတ်ႉ။ ပေႃးမၼ်းႁႃတီႈၽူတ်ႉမႃး ႁႃတီႈလိူတ်ႇမႃးၼႆ ႁဝ်းသမ်ႉယုၵ်ႉဢေႃႈ သမ်ႉတႄႇငဝ်ႈၶိုၼ်းၼႆ မၼ်းၵေႃႈတေဢမ်ႇလႆႈၵိၼ်ၶဝ်ႈဢိတ်းပွၵ်ႈ တေဢမ်ႇလႆႈၵိၼ်ၼမ်ႉမႆႈဢိတ်းပွၵ်ႈ။ ပေႃးၶႂ်ႈလႆႈၸဵဝ်းလႆႈၵိၼ်ဝႆးၼႆၵေႃႈ ယႃႇပေၵႆႉယုၵ်ႉဢွၵ်ႇ ဢၼ်ႁဝ်းတင်ႈၼမ်ႉလိူတ်ႇၼမ်ႉမႆႈဝႆႉၼႃႇ ႁဝ်းႁုင်ၶဝ်ႈတူဝ်သူၼ်းၼႃႇ ပေႃးဢဝ်ဢွၵ်ႇၼႆ ဢမ်ႇသၢင်ႇထုၵ်ႇ၊ ဢၼ်ႁဝ်းပွႆႇဝၢင်းၼႆ ပွႆႇဝၢင်းမဵဝ်းၸိူင်ႉၼၼ်ၼႆ ဢမ်ႇသၢင်ႇထုၵ်ႇ၊ ဢၼတ်ႉတမဵဝ်းၸိူင်ႉၼၼ်တႄႉ ဢမ်ႇသၢင်ႇထုၵ်ႇ။ ဢၼတ်ႉတၼႆႉ မၼ်းလူဝ်ႇမီးဢထိထၢၼ်ႇ လူဝ်ႇမီးၶႂၢမ်းဝီႇရိယ တၢင်းၶတ်းၸႂ်။ တူဝ်ဢၼ်ႁဝ်းၼင်ႈတြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ၵဝ် မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်၊ မၼ်းႁႂ်ႈၼိုင်ႁႂ်ႈၽိုၼ်ႉႁႂ်ႈတူင်ႉၵေႃႈ ၵဝ်တေဢမ်ႇၼိုင်ၽိုၼ်ႉတူင်ႉ။ ႁဝ်းတေဢမ်ႇၸွမ်းၸႂ်မၼ်းၼႆ ႁဝ်းတေမႃးၶတ်းတူဝ်ၶတ်းၸႂ်ႁဝ်း ၸွမ်းမၼ်းမႃးၼမ်ယဝ်ႉၼႆ ၵမ်းၼႆႉ ႁဝ်းတေဢမ်ႇၸွမ်းယဝ်ႉဝႃႈ။ ၼႂ်းၸူဝ်ႈ 2 ၸူဝ်ႈမူင်း တီႈဢၼ်ႁဝ်းတေၼင်ႈတြႃးၼႆႉ ႁဵတ်းၸိူင်ႉၼႆ တေႃႇသူႈၸွမ်းမၼ်း ၼႆၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ ထမ်းၸႂ်ၼႆၵေႃႈ ႁႂ်ႈပေႃးႁူႉ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉ တွၼ်ႈၼီႈသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉ တွၼ်ႈၼီႈသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆၵေႃႈ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။